ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 ဝၼ်း လိူၼ်ထူၼ်ႈ 8 ပီ 2026 ၼႆၶႃႈၼေႃႈ။ ပီတႆးၶႃႈ 2124 လိူၼ် 9 မႂ်ႇ 4 ၶမ်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းဢင်းၵၢၼ်းၼႆၶႃႈ။ မိူဝ်ႈၼႆႉၵေႃႈ ၶႃႈၸၢႆးၶမ်းလၢဝ်ၶႃႈၼေႃႈ လႆႈၵႂႃႇဢဝ်လူတ်ႉၶႃႈၼေႃႈ လူတ်ႉၶိူင်ႈ တီႈၸဝ်ႈၼႃႈတီႈပရိႁၢၼ် တမ်းရူတ်ႇၶဝ် ပိူၼ်ႈယွပ်းၵႂႃႇၼႆၶႃႈၼေႃႈ တီႈသၼ်ၵမ်ႇပႅင်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လုၵ်ႈပၢဝ်ႇၶႃႈၼေႃႈ ဢဝ်လူတ်ႉၵႃႈၶီႇၶႃႈၼေႃႈ ယဝ်ႉၵေႃႈ ၵႃႈမႄးတေႃႇမၼ်းၶႃႈၼေႃႈ တေႃႇသဵင်လင်ၶႃႈၼေႃႈ တေႃႇသဵင်လင် ဢၼ်ၵဝ်ႇၵဝ်ႇ ဢၼ်ပိူၼ်ႈႁဵတ်းမႃးၼႆႉ ပေႃးၶႂ်ႈၵျိူၵ်ႈၼႆၶႃႈၼေႃႈ သမ်ႉၶိုၼ်းၵႂႃႇသိုဝ်ႉဢဝ်တေႃႇသဵင်လင်လင်မႃးသႂ်ႇၶႃႈၼေႃႈ။ ၶႃႈၵေႃႈ ပေႃးဢဝ်ပႅတ်ႈဢၼ်ၼိုင်ႈဢေႃႈၶႃႈၼေႃႈ တႃႇဢၼ်ၼိုင်ႈၼၼ်ႉ ၶႃႈၶိုၼ်းဢဝ်မႃး ဢဝ်ဢွၵ်ႇႁႄ ဢဝ်ၾႆးဝိူဝ်ႇတတ်း ပဵၼ်သွင်ပွတ်းႁႄ ၵေႃႈဢဝ်ၵႂႃႇၶၢႆၵိၼ် ပဵၼ်လဵၵ်းၶႃႈၼေႃႈ ၵႂႃႇၶၢႆၵိၼ်ၶွင်ၵဝ်ႇယဝ်ႉဢၼ်ၼိုင်ႈ ၶိုၼ်းဢဝ်ဢၼ်ၵဝ်ႇမၼ်းသႂ်ႇၶိုၼ်း။ ၵမ်းၼႆႉ လွၼ်ႉၼႆႉၵေႃႈ သမ်ႉၶိုၼ်းဢဝ်ၵႂႃႇထႅင်ႈ ၵႂႃႇသိုဝ်ႉမႃးထႅင်ႈ မႃးသႂ်ႇထႅင်ႈၶႃႈၼေႃႈ။ ဝၢင်းပွၵ်ႈၵေႃႈ ဢဝ်ဢွၵ်ႇပႅတ်ႈမၢၼ်ႇမၼ်း ႁႂ်ႈၼႆၼေႃႈ။ ဢၼ်ၼႆႉ ၵၢင်ၸႂ်လုၵ်ႈဢွၼ်ႇၼုမ်ႇၶဝ်ၼႆႉ ၵမ်ႈၼမ်ၼမ် တေပဵၼ်ၸိူင်ႉၼၼ်ၶႃႈၼေႃႈ။ လွၼ်ႉၸၢႆး မီးၼင်ႇၶမ်းၼိုင်ႈၶႃႈၼေႃႈ ၵႂႃႇၺႃးၸဝ်ႈၼႃႈတီႈပရိႁၢၼ်တမ်းရူတ်ႇၶႃႈၼေႃႈ တီႈသၼ်ၵမ်ႇပႅင်ၶႃႈၼေႃႈ တီႈႁိမ်းပမ်ႉၼမ်ႉမၼ်းၼႆၶႃႈၼေႃႈ။ ၵမ်းၼႆႉ ၸဝ်ႈၼႃႈတီႈတမ်းရူတ်ႇၼႆႉၵေႃႈ လမ်းၶႃႈၼေႃႈ တေႃႇထိုင်မိူဝ်းၽႅဝ်ႁွင်ႈၶႃႈၼေႃႈ မိူဝ်းတီႉယွပ်းလႆႈတီႈႁွင်ႈႁႂ်ႈလႄႈ ဢဝ်ၵႂႃႇတင်းလူတ်ႉတင်းၵူၼ်းၶႃႈၼေႃႈ။ ယဝ်ႉၵေႃႈ လူတ်ႉၼႆႉၵေႃႈ ယိုတ်းဝႆႉၶႃႈၼေႃႈ ၵူၼ်းၼႆႉၵေႃႈ ၶိုၼ်းပွႆႇမႃးၶႃႈၼေႃႈ။ ၽိူဝ်ႇဝႃႈပွႆႇမႃးယဝ်ႉၵေႃႈ ၵမ်းၼႆႉ ပေႃးၶႂ်ႈလႆႈပဵၼ်လိူၼ်ၶႃႈၼေႃႈ ၸဵမ်မိူဝ်ႈဝၼ်းထီႉ 13 လိူၼ်ပူၼ်ႉၶႃႈၼေႃႈ။ မိူဝ်ႈၼႆႉ ပေႃးဝၼ်းထီႉၵႃႈႁိုဝ်ၶႃႈၼႃႇ ဢေႃႈ ဝၼ်းထီႉ 24 ၶႃႈၼေႃႈ 24 လိူၼ်ပူၼ်ႉၶႃႈၼေႃႈ။ လႆႈ 20 ဝၼ်းပၢႆယဝ်ႉၶႃႈၼေႃႈ 20 ဝၼ်းပၢႆ ပေႃးၸမ်လႆႈၶႂ်ႈလႆႈလိူၼ် ၶႃႈၵေႃႈၶိုၼ်းၵႂႃႇဢဝ်မႃး တႃႇတေၵႂႃႇဢဝ်မႃးၼႆႉၵေႃႈ ယၢပ်ႇၽိုတ်ႇၶႃႈၼေႃႈ။ လူတ်ႉၼႆႉၵေႃႈ သမ်ႉဢမ်ႇၸႂ်ႈၸိုဝ်ႈၶႃႈ သမ်ႉပဵၼ်ၸိုဝ်ႈပီႈမႂ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၶႃႈသိုဝ်ႉလူတ်ႉၼႆႉ ၶႃႈပႆႇမီးဝႂ်ၶပ်းၶီႇ မၼ်းၵေႃႈ ပိူၼ်ႈၵေႃႈဢမ်ႇၸၢင်ႈဢဝ်ပဵၼ်ၸိုဝ်ႈၶႃႈလႆႈၶႃႈၼေႃႈ။ မၼ်းလူဝ်ႇလႆႈမီးဝႂ်ၶပ်းၶီႇၶႃႈၼေႃႈ သိုဝ်ႉလူတ်ႉၼႆႉ။ တႃႇဝၼ်းၼိုင်ႈၼႆႉ ႁဝ်းၵႂႃႇယဝ်ႉ ၵႂႃႇယဝ်ႉၶႃႈၼေႃႈ သမ်ႉ ဢေႇၵသၢၼ်မၼ်းဢမ်ႇၶူပ်းၶႃႈၼေႃႈ။ လုၵ်ႈဢွၼ်ႇၵေႃႈသမ်ႉဢမ်ႇယူႇ လုၵ်ႈဢွၼ်ႇၵေႃႈၵႂႃႇၵဵင်းႁၢႆးၶႃႈၼေႃႈ။ ဝႂ်သင်ႇမၼ်းၵေႃႈ ႁဝ်းဢမ်ႇလႆႈၵႂႃႇပႃး။ ၵမ်းၼႆႉ ၸဝ်ႈၼႃႈတီႈတမ်းရူတ်ႇႁႂ်ႈဝႃႈ ႁႂ်ႈႁၢင်ႈႁႅၼ်းၵႂႃႇပႃးဝႂ်သင်ႇၶႃႈၼေႃႈ ယဝ်ႉၵေႃႈတင်းလုၵ်ႈဢွၼ်ႇၶႃႈၼေႃႈ။ ၵမ်းၼႆႉ ဝၼ်းၼၼ်ႉၵေႃႈ ႁဝ်းၵေႃႈသုမ်းၶၢဝ်းယၢမ်းႁေ ၶိုင်ႈဝၼ်းၼိုင်ႈၶႃႈၼေႃႈ ဢမ်ႇလႆႈမႃး။ မိူဝ်ႈၼႆႉၵေႃႈ ၶိုၼ်းၵႂႃႇထႅင်ႈၶႃႈၼေႃႈ။ မိူဝ်ႈဝူင်ႈပူၼ်ႉၶႃႈ ႁဝ်းၶႃႈၵႂႃႇ မိူဝ်ႈၼႆႉၵႂႃႇ ၵမ်းၼႆႉ ၽိူဝ်ႇၵႂႃႇထိုင်တီႈႁူင်းၽၵ်းၶႃႈၼေႃႈ သၼ်ၵမ်ႇပႅင် ၵမ်းၼႆႉ မႃးတူၺ်းဝႂ်မၼ်း ၵွပ်ႈပိူဝ်ႈဝႃႈ ပီမႂ်ႇၼႆႉ လုၵ်ႉတီႈဝတ်းပိုၼ်ႉတီႈသုင်ႁူဝ်ႁူၵ်းၶႃႈၼေႃႈ ပိၼ်ႇပဵၼ်ႁူဝ်ပႅတ်ႇၶႃႈၼေႃႈ။ ႁႃးမီးဢၼ်လဵၵ်ႉလဵၵ်ႉဢွၼ်ႇမၼ်းၶႃႈၼေႃႈ မၼ်းၵႂႃႇၸူးတီႈလၢၼ်ႉပိူၼ်ႈထၢႆႇဢေႇၵသၢၼ်ႁဵတ်းပၼ်ၶႃႈၼေႃႈ။ ၸၢၵ်ႇဝႂ်ဢေႇၵသၢၼ်ယႂ်ႇၼႆႉ ႁဵတ်းႁႂ်ႈမၼ်းလဵၵ်ႉလူင်းႁေၵေႃႈ ၶိုပ်ႈၶႅင်ဝႆႉၶႃႈၼေႃႈ။ ၵမ်းၼႆႉ ၵႂႃႇၼႄၸဝ်ႈၼႃႈတီႈၶဝ် ၶူပ်ႉၵုမ်ယဝ်ႉယဝ်ႉ ဝႂ်ၶူႈမိုဝ်းလူတ်ႉၵေႃႈမီး ဢေႇၵသၢၼ်ၶူႈမိုဝ်းလူတ်ႉၵေႃႈမီး ဝႂ်ဝတ်း ဢေႇၵသၢၼ်ဝတ်း ဢၼ်ႁူဝ်ႁူၵ်းႁူဝ်ပႅတ်ႇၵေႃႈ မီးၵႂႃႇၸွမ်းပႃးယဝ်ႉၶႃႈၼေႃႈ။ ၵမ်းၼႆႉႁမ်ႉ ဢေႇၵသၢၼ်လုၵ်ႈဢွၼ်ႇၵေႃႈမီးယဝ်ႉ ဝႂ်သင်ႇၵေႃႈမီး ယဝ်ႉၵေႃႈ ဝႂ်ၽူႈပူၵ်းၶွင်းၶႃႈၵေႃႈပႃးၶႃႈၼေႃႈ။ ၵမ်းၼႆႉ ႁိူဝ်ႉ ၵမ်းၼႆႉ ဝႂ်ဢၼ်တီႈ မၼ်းတေမီးဢေႇၵသၢၼ်ဢၼ်ၼိုင်ႈၶႃႈၼေႃႈ ဢၼ်တီႈလုၵ်ႉတီႈႁူဝ်ႁူၵ်းႁေ ၶိုၼ်ႈပဵၼ်ႁူဝ်ပႅတ်ႇၼၼ်ႉၶႃႈၼေႃႈ တၢင်းဢမ်းၽိူဝ်းပိူၼ်ႈဢွၵ်ႇပၼ် မီးဢၼ်လဵၵ်ႉလဵၵ်ႉမၼ်းၵူၺ်းၶႃႈၼေႃႈ ဢၼ်တူဝ်တႄႉၼႆႉ ႁမ်ႉလႆႈၵႂႃႇ ႁမ်ႉဢဝ်ဝႆႉတီႈႁိူၼ်းၼႆႉ။ ၸဝ်ႈၼႃႈတီႈတမ်းရူတ်ႇၶဝ်ၵေႃႈ ပိူၼ်ႈဝႃႈ ႁႂ်ႈမိူဝ်းဢဝ်မႃးၶိုၼ်းၼႆၶႃႈၼေႃႈ။ ႁဝ်းၵေႃႈလုၵ်ႉတီႈသၼ်ၵမ်ႇပႅင်း ႁႂ်ႈၶိုၼ်းမႃးမႄႈတႅင်ၼႆၶႃႈၼေႃႈ။ ၵႆတႄႉၵႆဝႃႈၶႃႈၼေႃႈ၊ ၵႂႃႇၵေႃႈၵႂႃႇၵႆၼႃႇ မႃးၵေႃႈမႃးၵႆၼႃႇ၊ ၶိုၼ်းမႃးႁဝ်းၵေႃႈမႃးဢဝ်ၶႃႈၼေႃႈ။ ၵမ်းၼႆႉ ပေႃးဝႃႈပီမႂ်ႇၵႂႃႇၼႆ ၸွင်ႇလႆႈႁႃႉၼႆ။ ဢေႃႈ လႆႈယူႇ၊ ၵူၺ်းၵႃႈ ႁႂ်ႈလုင်းၶဝ်ပိူၼ်ႈသဵၼ်းဝႂ်မွပ်ႈဢမ်းၼၢတ်ႈမႃးၸွမ်းၼႆၼေႃႈ။ ၶႃႈၵေႃႈမႃးဢဝ်ဝႂ်မွပ်ႈဢမ်းၼၢတ်ႈမႃး ႁႂ်ႈပီမႂ်ႇတႅမ်ႈပၼ်ႁေ ႁမ်ႉၶႃႈၵေႃႈတႅမ်ႈႁေၶႃႈၼေႃႈ။ ၶိုၼ်းၵႂႃႇဢဝ်လူတ်ႉၶႃႈၼေႃႈ တီႈႁူင်းၽၵ်းသၼ်ၵမ်ႇပႅင်း။ ပေႃးပီႈၼွင်ႉၶဝ်ၵႂႃႇဢဝ်လူတ်ႉၼႆၶႃႈၼႃႇ ပေႃးထုၵ်ႇလူတ်ႉပိူၼ်ႈယိုတ်းၶႃႈၼေႃႈ ၶႃႈတေပၼ်တၢင်းႁူႉတၢင်းႁၼ်ဝႆႉ။ ဢၼ်ၼႆႉၵေႃႈ ၶႃႈၵေႃႈဢမ်ႇပႆႇၺႃးယၢမ်းၺႃးႁႂ်ႈပွၵ်ႈ ပိူၼ်ႈၸဝ်ႈၼႃႈတီႈၶဝ်ယိုတ်းလူတ်ႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ပရသူပ်းၵၢၼ်ၵႂႃႇ တူဝ်ထူပ်းႁဝ်းၶႃႈ။ ပေႃးဝႃႈပိူၼ်ႈယိုတ်းလူတ်ႉႁဝ်းၶႃႈၵႂႃႇ ႁဝ်းၶႃႈၵႂႃႇဢဝ်ၼႆၶႃႈၼေႃႈ။ တႄႇဝႃႈ ၸဝ်ႈၼႃႈတီႈၶဝ်ပိူၼ်ႈၵေႃႈ မီးပဵၼ်လိၵ်ႈပွတ်းပွတ်းဢွၼ်ႇၶႃႈၼေႃႈ၊ မီးပဵၼ်ႁႃႈၶေႃႈၵမ်းလဵဝ်ၶႃႈ။ တႃႇတေဢဝ်လူတ်ႉ ၼိုင်ႈ ဢေၵသၢၼ်ဝႂ်ၶူႈမိုဝ်းလူတ်ႉၶႃႈၼေႃႈ၊ ဝႂ်ပပ်ႉၶဵဝ်ၼၼ်ႉၶႃႈၼေႃႈ။ သွင် ၽူႈဢွၵ်ႇလူတ်ႉၶႃႈၼေႃႈ။ ယဝ်ႉၵေႃႈ သၢမ် ဝႂ်သင်ႇၸဝ်ႈၼႃႈတီႈၶဝ်။ သီႇ ဢေၵသၢၼ်ၵူၼ်းၶီႇလူတ်ႉၶႃႈၼေႃႈ။ ယဝ်ႉၵေႃႈ ႁႃႈ ႁႃႈၼႆႉတေပဵၼ် ၽူႈပူၵ်းၶွင်းလုၵ်ႈဢွၼ်ႇၶႃႈၼေႃႈ။ မၼ်းတေမီးယူႇႁႃႈမဵဝ်း။ ပေႃးလုၵ်ႈဢွၼ်ႇႁဝ်းၶႃႈၵႂႃႇ ၺႃးၸဝ်ႈၼႃႈတီႈတမ်းရူတ်ႇၶဝ် ပိူၼ်ႈဢဝ်လူတ်ႉၶဝ်ၵႂႃႇၶႃႈၼႃႇ ႁႂ်ႈတဵမ်ၵႂႃႇဝႆႉႁႃႈမဵဝ်းၶႃႈၼေႃႈ။ ၼိုင်ႈ ဝႂ်ၶူႈမိုဝ်းလူတ်ႉသီၶဵဝ်ၶႃႈၼေႃႈ။ သွင် ဢေၵသၢၼ်ဝတ်းၶႃႈၼေႃႈ ၵေႃႉဢၼ်ဢွၵ်ႇလူတ်ႉၶႃႈၼေႃႈ။ သၢမ် ၵူၼ်းၶပ်းၶီႇလူတ်ႉၶႃႈၼေႃႈ ဢေၵသၢၼ်ဝတ်းၵူၼ်းၶပ်းၶီႇလူတ်ႉ။ ပေႃးပဵၼ်လုၵ်ႈဢွၼ်ႇၼႆၵေႃႈ သီႇ ၽူႈပူၵ်းၶွင်းၶႃႈၼေႃႈ ဢၼ်ပဵၼ်ပေႃႈ ၼၼ်ႉၵေႃႈပဵၼ်မႄႈၼၼ်ႉၶႃႈၼေႃႈ ႁႂ်ႈၵႂႃႇၸွမ်းၶႃႈၼေႃႈ။ ယဝ်ႉၵေႃႈ ႁႃႈ ပေႃးဝႃႈတေႃႈမၼ်းလင်ၶႃႈၼေႃႈ ႁႂ်ႈဢဝ်တေႃႈဢၼ်ၵဝ်ႇ ဢၼ်တီႈလီလီၼၼ်ႉ ၶိုၼ်းၵႂႃႇပႃး။ ပေႃးဢမ်ႇဢဝ်ၵႂႃႇပႃးၼႆ ပိူၼ်ႈပၼ်လူတ်ႉဢွၵ်ႇမႃးၶႃႈၼေႃႈ ႁႂ်ႈၵႂႃႇဢဝ်ဢွၵ်ႇၵႃႈၼၼ်ႉ။ ယဝ်ႉၵေႃႈ တေႃႈဢၼ်လင်လင်ၼႆႉၵေႃႈ ၸဝ်ႈၼႃႈတီႈၶဝ် ပိူၼ်ႈတေယိုတ်းဝႆႉၶႃႈၼေႃႈ။ ယဝ်ႉၵေႃႈ လႆႈသဵင်ႈၵႃႈပပ်ႉ 2000 ဝၢတ်ႇၶႃႈၼႃႇ။ တဵမ်ငိုၼ်းၵႂႃႇပႃး 2000 ၶႃႈ ပီႈၼွင်ႉၶဝ်။ ဢၼ်ၼႆႉၼႆ လုၵ်ႈဢွၼ်ႇၼႆႉၵေႃႈ ၶဝ်ပႆႇမီးတၢင်းႁူႉၶႃႈၼေႃႈ ပႆႇမီးတၢင်းႁူႉ ႁူႉဝႃႈ ၶႂ်ႈၵျေႃႇ ၶႂ်ႈမူၼ်ႈ ၶႂ်ႈႁႂ်ႈသဵင်မၼ်းလင် ႁႂ်ႈသႃႇၸႂ်ၶႃႈၼေႃႈ။ ၵူၺ်းၵႃႈ ၵူၼ်းတီႈပိူၼ်ႈပဵၼ်ၽူႈယႂ်ႇၵူၼ်းလူင်တႄႉ ပိူၼ်ႈဢမ်ႇၵျိူၵ်ႈၶႃႈၼေႃႈ။ ပေႃးဝႃႈပဵၼ်ၵူၼ်းထဝ်ႈၵူၼ်းၵႄႇၼႆ ပိူၼ်ႈၵေႃႈတေလၵ်ႉလႆႈၶႃႈၼေႃႈ။ ပေႃးပဵၼ်ၵၢင်ၶမ်ႈၵၢင်ၶိုၼ်းၼႆ လုၵ်ႈဢွၼ်ႇဝႆးရုၼ်ႈၸိူဝ်းၼႆႉ ႁႂ်ႈၵျိူၵ်ႈၵႂႃႇလႄႇၵၢင်ၶမ်ႈၵၢင်ၶိုၼ်းၼႆ ၶီႇလူတ်ႉသဵင်လင်သဵင်ႁႅင်းၸိူဝ်းၼႆႉၶႃႈၼေႃႈ။ ပိူၼ်ႈဢမ်ႇၸၢင်ႈၼွၼ်းလပ်းလႆႈၶႃႈၼေႃႈ ပိူၼ်ႈဢမ်ႇၸၢင်ႈၼွၼ်းလပ်းလႆႈ။ ယဝ်ႉၵေႃႈ သဵင်မၼ်းလင် မၼ်းၵႂႃႇရူပ်ႉၵူၼ်းပိူၼ်ႈၶႃႈၼေႃႈ မၼ်းၵႂႃႇရူပ်ႉၵူၼ်းပိူၼ်ႈ။ ယွၼ်ႉပိူဝ်ႈဢၼ်လႄႈ လူတ်ႉၼႆႉ ပိူၼ်ႈႁဵတ်းမႃး တင်းပေႃးရိသတ်းပိူၼ်ႈႁဵတ်းမႃးဝႆႉလီယဝ်ႉ သမ်ႉပႆႇဝႃႈလီၶႃႈၼေႃႈ သမ်ႉၶိုၼ်းမႃးမႄးယႃႉ မႄးတႅင်ႇ မၢၵ်ႇမၼ်းၼႆႉ ဝၢင်းၵေႃႉၶႃႈၼေႃႈ။ လုၵ်ႉတီႈမၢၵ်ႇဢၼ်ၶႅမ်ႉၶႅမ်ႉၶႃႈၼႃႇ ၵႂႃႇသိုဝ်ႉမၢၵ်ႇလဵၵ်ႉလဵၵ်ႉဢွၼ်ႇမႃးသႂ်ႇၶႃႈၼေႃႈ။ သိုဝ်ႉမၢၵ်ႇလဵၵ်ႉလဵၵ်ႉမႃးသႂ်ႇ သဵင်မၼ်းဢမ်ႇလင် ၶိုၼ်းၵႂႃႇသိုဝ်ႉသဵင်ဢၼ်လင်လင်မႃးသႂ်ႇ သဵင်တေႃႈၼႆႉၶႃႈၼႃႇ။ ၵၸူၵ်းဢၼ်တီႈပိူၼ်ႈႁဵတ်းမႃးၼႆႉ ပေႃးလီယူႇယဝ်ႉ သမ်ႉၵႂႃႇၶိုၼ်းသိုဝ်ႉဢဝ်ၵၸူၵ်းလဵၵ်ႉလဵၵ်ႉဢွၼ်ႇမႃးသႂ်ႇႁဵတ်းၼႆ ၶဝ်မေႃယႃႉၼႃႇၶႃႈၼေႃႈ လွၼ်ႉဝႆးရုၼ်ႈၵႃႈပၢၼ်မႂ်ႇ ပေႃးပႆႇၺႃးၸဝ်ႈၼႃႈတီႈတမ်းရူတ်ႇ ၺွပ်းလူတ်ႉၵႂႃႇႁဵတ်းၼႆ ပႆႇႁူႉတူဝ်ၸဝ်ႈၵဝ်ႇၶႃႈၼေႃႈ။ ၵေႃႈဢၼ်ၼႆႉ ၸဵမ်ပိူၼ်ႈၸဵမ်ႁဝ်းၶႃႈၼေႃႈ ၶႃႈတႄႉၵေႃႈ ဢမ်ႇပေႃးၶႂ်ႈၵျိူၵ်ႈ မႃးမႄးလူတ်ႉယႃႉလူတ်ႉၼၼ်ႉၶႃႈၼေႃႈ။ ၶႃႈၵျိူၵ်ႈဢၼ်တီႈဝႃႈ ႁႂ်ႈမၼ်းလီၵူၺ်းၶႃႈ။ ႁႂ်ႈမၼ်းၶီႇလႆႈလီ ပွတ်ႇၽႆး။ ပေႃးႁဝ်းၵႂႃႇတေႃႇၽႃႇသီႇမၼ်းၼႆ ဢၼ်တီႈႁဝ်းမႃးပိၼ်ႇၸိူင်ႉၼႆၶႃႈၼႃႇ ပိူၼ်ႈတေႁဵတ်းႁႂ်ႈမၼ်းမိူၼ်ၵဝ်ႇၶိုၼ်းၶႃႈ။ ပေႃးဢမ်ႇမိူၼ်ၵဝ်ႇၼႆ တၢင်းၶူၼ်သူင်ႇၶဝ် ပိူၼ်ႈဢမ်ႇတေႃႇပၼ်ၽႃႇသီႇႁဝ်းၶႃႈၼေႃႈ။ ဢမ်ႇဝႃႈလူတ်ႉၶိူင်ႈ ဢမ်ႇဝႃႈလူတ်ႉယူၼ်းၶႃႈၼေႃႈ သဵင်လင်ၸိူင်ႉၼႆၶႃႈၼႃႇ။ ဢၼ်ၼၼ်ႉၶႃႈ ဝၼ်းမိူဝ်ႈၼႆႉၵေႃႈ ၵႂႃႇသုမ်းၶၢဝ်းယၢမ်းႁေ တင်းဝၼ်းၶႃႈၼေႃႈ။ သဵင်ႈၵႃႈပပ်ႉၶႃႈၼေႃႈ 2000 ဝၢတ်ႇၶႃႈၼေႃႈ။ ဢၼ်ၼႆႉၶႃႈ ပီႈၼွင်ႉၶဝ် ၽႂ်မီးလုၵ်ႈမီးလၢၼ်ၼႆၵေႃႈ သင်ႇသွၼ်လုၵ်ႈသွၼ်လၢၼ်ဝႆႉၶႃႈၼေႃႈ။ လုၵ်ႈဢွၼ်ႇဝၢႆးလုၼ်ႈ လွၼ်ႇၸၢႆးၼႆႉၵေႃႈ ဢၼ်တရၢႆးၶႃႈၼေႃႈ ဢၼ်တရၢႆး ဢၼ်တရၢႆးၵေႃႈ မီးၽေးၶဵၼ်ၶႃႈၼေႃႈ။ ၶဝ်ၸၢင်ႈၵႂႃႇၺႃး တႆးၵေႃႉတႆးသေႁေ ဢွၼ်ၵၼ်ၵႂႃႇ ၶီႇလူတ်ႉၵၢင်ၶမ်ႈၵၢင်ၶိုၼ်း ၵႂႃႇၽိတ်းႁူဝ်ၵၼ် ထုပ်ႉၵၼ်မၢင်ၵၼ်ႁႂ်ႈၼႆ ၵမ်ႈၽွင်ႈၵေႃႈ ထိုင်ဢသၢၵ်ႈသၢႆၸႂ်တၢႆၵႂႃႇၵေႃႈမီးၶႃႈၼေႃႈ ၼႂ်းမိူင်းထႆးၼႆႉ ၼမ်ၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢမ်ႇၶႂ်ႈမၼ်းပဵၼ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶၢဝ်ႇဢၼ်ၼိုင်ႈၶႃႈၼေႃႈ။ ၶႄႇၵျႃးၽႅၼ်ႉၶႃႈ ၼႆႉၵေႃႈ ၶႄႇၵျႃးၽႅၼ်ႉၼႆႉၼႆ ထုၵ်ႇတီႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ SSPP SSA ၶႃႈၼေႃႈ ၺွပ်းတီႉၶႄႇၵျႃးၽႅၼ်ႉ တီႈမူႇၸေႊၼႆႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ တီႉၺွပ်းၶႄႇၵျႃးၽႅၼ်ႉၼႆတႄႉ ႁဝ်းၶႃႈၵေႃႈ ဢမ်ႇလႆႈႁူႉငဝ်ႈႁၢၵ်ႈသၢၵ်ႈသေႇမၼ်းၶႃႈၼေႃႈ။ ဢမ်ႇၼၼ်ၵေႃႈ ၶႄႇၵျႃးၽႅၼ်ႉၼႆႉ ဢမ်ႇသၢင်ႈၶွၼ်ႇပၼ်ၶဝ်ႁိုဝ်ၶႃႈၼေႃႈ။ ပေႃးသၢင်ႈၶွၼ်ႇပၼ်ၶဝ်တႄႉ ဢမ်ႇဝႃႈယူႇတီႈလႂ်ၶႃႈ လွတ်ႈၽေးၶႃႈ ၶႄႇၵျႃးၽႅၼ်ႉၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းမိူင်းထႆးၵေႃႈမီးၶႃႈ မီး ၶႂ်ႈဝႃႈမီးဢူင်ႇၵႃႇၵူႈတီႈၶႃႈၼေႃႈ။ ၺွပ်းတႄႉၺွပ်းယူႇ မၼ်းလႆႈမူတ်းၶႃႈၼေႃႈ မၼ်းလႆႈမူတ်း ဝၢင်းတီႈၵေႃႈ ပိူၼ်ႈၸင်ႇၸႂ်ႈပွႆႇၶႃႈၼေႃႈ။ ပေႃးဝႃႈၶဝ်ဢဝ်ငိုၼ်းမွၼ်ႇပိူၼ်ႈ မွၼ်ႇႁႂ်ႈၼႆၵေႃႈ ငိုၼ်းၼႆႉ မွၼ်ႇၼမ်ၼမ်ၼႆ ပိူၼ်ႈၵေႃႈဢမ်ႇၺွပ်းႁၢင်ႈႁၢင်ႈၶဝ် ပိူၼ်ႈၵေႃႈဢမ်ႇႁဵတ်းတီႈၶဝ်ၶႃႈၼေႃႈ။ ဢမ်ႇဝႃႈယူႇၼႂ်းပိုၼ်ႉတီႈလႂ်ၶႃႈ ၼႂ်းမိူင်းတႆးႁဝ်းၶႃႈၼေႃႈ ဢမ်ႇဝႃႈယူႇၼႂ်းပိုၼ်ႉတီႈ ပီႈၼွင်ႉဝႃႉ UWSA ၶဝ် ဢမ်ႇဝႃႈယူႇၼႂ်းပိုၼ်ႉတီႈၵူဝ်းၵၢင်ႉ ဢမ်ႇဝႃႈယူႇၼႂ်းပိုၼ်ႉတီႈ SSPP ဢမ်ႇဝႃႈယူႇၼႂ်းပိုၼ်ႉတီႈ TNLA ၶႃႈၼေႃႈ ဢမ်ႇဝႃႈယူႇၼႂ်းပိုၼ်ႉတီႈ ယၢင်း BGF ၶႃႈၼေႃႈ ၸေႃးၶီႇတူႇၶဝ်ၸိူဝ်းၼႆႉ ဢမ်ႇဝႃႈယူႇၼႂ်းမိူင်းၵမ်ႇပူးၶျႃးၶႃႈၼေႃႈ ဢမ်ႇဝႃႈယူႇတီႈလႂ်ၵေႃႈယဝ်ႉ ပေႃးၶဝ်ပၼ်ငိုၼ်းပိူၼ်ႈၶႃႈၼေႃႈ ပိူၼ်ႈၵေႃႈပွႆႇၶဝ်ဝႆႉ ၶႄႇၵျႃးၽႅၼ်ႉၼႆၶႃႈၼႃႇ။ မိူင်းႁဝ်းပိူၼ်ႈႁွင်ႉဝႃႈ ၶႄႇၵျႃးၽႅၼ်ႉ မိူင်းၼႆႉပိူၼ်ႈႁွင်ႉဝႃႈ ၶေႃးသႅၼ်ႇတိူဝ်ႇၼႆၶႃႈၼေႃႈ။ ၶေႃးသႅၼ်ႇတိူဝ်ႇၼႆႉ မၼ်းပွင်ႇဝႃႈ သုၼ်ၵၢင်ဢၼ်ထူဝ်းလၢတ်ႈတေႃႇၵၼ်ၼၼ်ႉၶႃႈၼႃႇ ပွင်ႇဝႃႈ သုၼ်ၵၢင်ထူဝ်းလၢတ်ႈတေႃႇၵၼ်။ ၶဝ်ၼႆႉ ထူဝ်းရသပ်းၶဝ်မီးၼမ်ၼႃႇ မီးဢၢၼ်ႇပၢၵ်ႇဢၢၼ်ႇႁဵင်မၼ်းၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၶဝ်ၸႂ်ႉဢိၼ်ႇထႃႇၼႅတ်ႉ ဢၼ်ႁႅင်းႁႅင်းၶႃႈၼေႃႈ။ ၶွမ်းၸႃႉလီ ထူဝ်းရသပ်းၸႃႉလီ ၼႅတ်ႉႁႅင်းႁႅင်းၶႃႈၼေႃႈ။ ႁႂ်ႈမၼ်းပေႃးၸေႃႇလႆႈ ၶေႃႈမုၼ်းၶွင်ပိူၼ်ႈ ႁႂ်ႈမၼ်းပေႃးႁႅၵ်ႉလႆႈ ထၼႃးၶၢၼ်းဝၢၼ်းသီးပိူၼ်ႈၸိူဝ်းၼႆႉ ၵူႈၸိူဝ်ႉၵူႈမဵဝ်း ႁႂ်ႈမၼ်းပေႃးၸေႃႇၶဝ်ႈၵႂႃႇ ႁႂ်ႈပေႃးႁူႉႁၼ်လၢႆးၸိုဝ်ႈပိူၼ်ႈ မိူၼ်ၸိူင်ႉၼင်ႇ ၼၢႆးယွၵ်ႉဝႃႈ ယၢင်ႇဝႃႈၸိူဝ်းၼႆႉ ၼႂ်းမိူင်းထႆး ၼၵ်ႉၵၢၼ်မိူင်းဝႃႈ ၼၵ်ႉထုရၵိတ်ႉၼႆႉ ၶဝ်ႁူႉမူတ်းၶႃႈ။ ယွၼ်ႉပိူဝ်ႈဝႃႈ ၶွမ်းၶဝ်ၼႆႉ မၼ်းႁႅင်းလီၼႃႇ ၶႅမ်ႉၼႃႇၶႃႈၼေႃႈ။ ယဝ်ႉၵေႃႈ ထူဝ်းရသပ်းၶဝ်ၵေႃႈ ၶႅမ်ႉၼႃႇၶႃႈၼႃႇ။ ၶႃႈႁၼ်ဝၼ်းမိူဝ်ႈၼႆႉၼႆ SSPP ပႃႇတီႇမႂ်ႇသုင်ၸိုင်ႈတႆး ၵႂႃႇၽဵဝ်ႈမူၺ်ႉၸုမ်းၶႄႇၵျႃးၽႅၼ်ႉ တီႈမူႇၸေႊၼႆၶႃႈၼေႃႈ။ မီးၵူၼ်းၵေႃႉၼိုင်ႈ ၸၢႆးဢွင်ႇတၢၼ်းၼႆႉ ဢဝ်ဢွၵ်ႇမႃးလူင်းၶႃႈၼေႃႈ။ ႁဝ်းၶႃႈမႃးတူၺ်း ႁဝ်းၶႃႈမႃးတူၺ်း ၶႄႇၵျႃးၽႅၼ်ႉၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ ၼႅတ်ႉၼႆႉ ပေႃးၶႂ်ႈႁႅင်းၶႃႈၼႃႇ။ ၵျႃးၽႅၼ်ႉ ၸုမ်းယွၵ်ႇလႅၼ်ၵိၼ်ငိုၼ်းၵူၼ်း ၼႂ်းဢွၼ်ႇလၢႆးၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တီႈမူႇၸေႊ မိူင်းတႆးပွတ်းႁွင်ႇၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၶဝ်ၵေႃႈ မႃးၽဵဝ်ႈမူၺ်ႉ မႃးတီႉၺွပ်းၼႆႉၶႃႈၼႃႇ။ မၢင်ၵေႃႉ ဢၼ်ႁူႉၶၢဝ်ႇတၢင်းၼၼ်ႉၼႆႉၵေႃႈ ဢွၼ်ၵၼ်ပၢႆႈၼႆႉၶႃႈၼႃႇ။ ဢမ်ႇတၼ်းလႆႈၶူဝ်းလႆႈလႅင်းသင်ၼႆႉၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်း ဢၼ်ယူႇႁိမ်းႁွမ်းၼႆႉၵေႃႈ ဢွၼ်ၵၼ်မႃးတေႃႉဢဝ်ၶူဝ်းၶဝ်ၵႂႃႇ တေႃႉဢဝ်ၶူဝ်းၶဝ်မိူဝ်းၸႂ်ႉၼႆႉၶႃႈၼႃႇ။ ဢၼ်ၸႂ်ႉလႆႈၵေႃႈ ဢဝ်မိူဝ်းၸႂ်ႉ၊ ဢၼ်ၸႂ်ႉဢမ်ႇလႆႈၵေႃႈ ဢဝ်ၵႂႃႇၶၢႆပဵၼ်ၶွင်ၵဝ်ႇၶိုၼ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ တီႈယူႇၶဝ်ၼႆႉ လႆႈဝႃႈၶႅမ်ႉတႄႉတႄႉၶႃႈၵေႃႈ ဢၼ်ၼႆႉၵေႃႈ လွမ်ႉႁူဝ်ႉတႄႉတႄႉဝႃႈဝႃႈၶႃႈၼႃႇ။ ယဝ်ႉၵေႃႈ ႁိူၼ်းၶဝ်ၼႆႉ ၶႅမ်ႉတႄႉတႄႉဝႃႈဝႃႈ ႁိူၼ်းၶဝ်ၼႆႉၼႃႇ မိူၼ်ၸိူင်ႉ ပဵၼ်ႁိူၼ်းတႅၵ်ႈၵေႃႈ ပဵၼ်ႁိူၼ်းတႅၵ်ႈၵူၼ်ႇလူင်ၶႃႈၼႃႇ။ ယဝ်ႉၵေႃႈ ၼႂ်းႁိူၼ်းၶဝ်ၼႆႉ မီးတီႈၼွၼ်း မီးသူဝ်းၾႃး ၶႅမ်ႉတႄႉတႄႉဝႃႈဝႃႈၶႃႈၼႃႇ ႁဵတ်းတႄႉႁဵတ်းဝႃႈၶႃႈၼႃႇ။ ယဝ်ႉၵေႃႈ တီႈယူႇၶဝ်ၼႆႉ မၼ်းဢမ်ႇမိူၼ်ၸုမ်းၶႄႇၵျႃးၽႅၼ်ႉ ဢၼ်ႁဝ်းယၢမ်ႈႁၼ်ယူႇၶႃႈၼႃႇ။ ၸုမ်းၶႄႇၵျႃးၽႅၼ်ႉ ဢၼ်ႁဝ်းယၢမ်ႈႁၼ်ယူႇၼႆႉ တီႈယူႇၶဝ်ၼႆႉ မၼ်းတေပဵၼ်မူဝ်းၵႃႇဢွၼ်ႇ တင်ႈသေ ဢဝ်ၽႃႈယၢင်ႈဢွၼ်ႇမုင်းႁေၵေႃႈမီးၼႆၶႃႈၼႃႇ။ ဢၼ်ၼႆႉတႄႉ ႁဵတ်းတႄႉႁဵတ်းဝႃႈၼႆၶႃႈၼႃႇ။ ဢၼ်ၼႆႉပဵၼ်တီႈမူႇၸေႊၶႃႈ ယွၼ်ႉဝႃႈမၼ်းၸမ်မိူင်းၶႄႇၼႆၶႃႈၼႃႇ။ ၶဝ်ၵေႃႈႁဵတ်းတႄႉႁဵတ်းဝႃႈၶႃႈၼႃႇ။ ယဝ်ႉၵေႃႈ တိတ်းဢေးၵူႈႁိူၼ်းၶႃႈၼႃႇ ၵူႈလင်ၶႃးႁိူၼ်းၶႃႈၼႃႇ။ ၼႆႉၵေႃႈ ၵူၼ်းမိူင်းမႃးၽဵဝ်ႈၵႂႃႇ မႃးဢဝ်ၵႂႃႇၶႃႈၼႃႇ။ ดีมาก ดีมาก HPV ไม่ใช่เรื่องน่ากังวลสำหรับผู้หญิงเท่านั้น มะเร็ง และโรคบางชนิดที่เกี่ยวข้องกับเชื้อ HPV เริ่มดูแลสุขภาพด้วยการปรึกษาแพทย์ စောင့်ပစ္စည်းတွေနော်။ အများကြီး ကြိုက်တာယူလို့ရတယ်။ ကြိုက်တာယူ။ ဟိုမှာ ဘိလပ်မြေ၊ ဘိလပ်မြေအိတ်၊ ကြိုက်တာယူလို့ရတယ်။ အများကြီး၊ အများကြီး။ ဟိုပေါ်မှာလည်း ဘာပါလဲမသိဘူး။ ဒါအကုန်လုံး အိမ်ဆောက်ပစ္စည်းတွေ။ မျက်နှာကြပ်၊ မျက်နှာကြပ် ဘာတွေပါလဲမသိတော့။ ဟိုမှာ ပတ်တီး၊ ပတ်တီးအိတ်လား ဘာအိတ်လဲမသိတော့။ ဘိလပ်မြေ၊ ဒါဘာလဲ၊ ဒါဘာလဲမသိတော့။ ကားတွေလည်းအများကြီးရှိနော်။ ပဵၼ်ၵႂၢမ်းမၢၼ်ႈၵေႃႈမီးၶႃႈၼေႃႈ၊ ၵႂၢမ်းတႆးၵေႃႈပႃး။ ပႃးလႄႈ မၼ်းတေ ဢမျႃးၸီးဝႃႈ ဢမျႃးၸီး ဢၼ်ၼၼ်ႉၼႆႉ ပွင်ႇဝႃႈ ၼမ်ၼႃႇဢီႈသင်ၵေႃႈ ဢမ်ႇႁူႉၼႆၶႃႈဝႃႈၼႃႇ။ ဢဵမ်ႇသဝ်းပီႇသီႇၼႆႉလႄႈ သီႇလႅၼ်ႇၼႆဝႃႈ ဢၼ်တီႈ ဢၼ်ၶူဝ်းၶွင် တႃႇတေႁဵတ်းႁိူၼ်းၸိူဝ်းၼႆႉၵေႃႈ ၼမ်ၼႃႇ၊ ပီႇလမေႇလႄႈ သီႇလႅၼ်ႇၼႆႉ ပီႇလမေႇၵေႃႈ ၼမ်ၼႃႇၼႆၶႃႈဝႃႈ။ ပုၼ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မႅၼ်ႈၼႃႇၸႅတ်ႈလႄႈ သီႇလႅၼ်ႇၼႆႉ ဢၼ်တီႈပိူၼ်ႈတေ ဢဝ်ႁဵတ်းဢၼ်ၼၼ်ႉၶႃႈၼေႃႈ ၽႃႈၽေးတၢၼ်းၼၼ်ႉၵေႃႈၼေႃႈ ၵေႃႈၼမ်ၼႃႇၼႆၶႃႈဝႃႈ။ မႅၼ်ႈၼႃႇၸႅတ်ႈမၼ်းၼၼ်ႉၶႃႈၼေႃႈ။ ၼႆၶႃႈ ႁိူၼ်းၶဝ်ၼႆႉ ပဵၼ်ယၢင်ႇၶႅမ်ႉယၢင်ႇလီၶႃႈၼေႃႈ။ ယဝ်ႉၵေႃႈ တိတ်းဢႄးၵူႈလင်ၶႃးႁိူၼ်းၶႃႈၼေႃႈ။ ဢႃႇလူဝ်း ၵျႃႉတႄႉၵျႃႉဝႃႈ ပေႃးတၢၼ်ႇဝႃႈ ၶဝ်တေဢမ်ႇပၢႆႈၵႂႃႇလႂ်ၶႃႈၼေႃႈ။ ၵူၺ်းၵႃႈ ပဵၼ်ၸၼ်ႉလဵဝ်ၶႃႈၼေႃႈ။ တီႈမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၽဵဝ်ႈမူၺ်ႉၵႂၢတ်ႇလၢင်ႉ ၸုမ်းၶႄႇၵျႃးၽႅၼ်ႉ ၸုမ်းယွၵ်ႇလႅၼ်ၵိၼ်ငိုၼ်းၵူၼ်း ၼႂ်းဢွၼ်ႇလၢႆးၼႆႉၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်တီႈမူႇၸေႊ မိူင်းတႆးပွတ်းႁွင်ႇၼႆႉၶႃႈၼႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၶဝ်ၵေႃႈ မႃးၽဵဝ်ႈမူၺ်ႉ ၼႆၶႃႈ ၵေႃႈယိၼ်းၸူမ်းတၢင်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈၼေႃႈ တီႈၵႂႃႇၽဵဝ်ႈမူၺ်ႉ ၸုမ်းၶႄႇၵျႃးၽႅၼ်ႉၶႃႈၼေႃႈ။ ၵေႃႈဢမ်ႇထုၵ်ႇလီဝႆႉၶႃႈၼေႃႈ ၸုမ်းၶႄႇၵျႃးၽႅၼ်ႉၼႆႉ မိူဝ်ႈလဵဝ်ၼႆႉ ဢမ်ႇဝႃႈတီႈလႂ်ၶႃႈ တီႈမီးၶႄႇၵျႃးၽႅၼ်ႉၼႆႉ ႁဵတ်းႁႂ်ႈပိူၼ်ႈ တုၵ်ႉၶ ယၢပ်ႇၵိၼ်းၶၢၼ်ၸႂ် ၵူႈတီႈၵူႈတၢင်းၶႃႈ။ ဢမ်ႇဝႃႈၼႂ်းမိူင်းထႆး ဢမ်ႇဝႃႈၼႂ်းမိူင်းတႆးၶႃႈၼေႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇၶႄႇ မိူၼ်ၸိူင်ႉၼင်ႇၶႄႇၶႃႈၼေႃႈ ဢၼ်တီႈမႃးယူႇမိူင်းထႆး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇၶဝ်ပုၼ်ႉၵေႃႈ ပိူၼ်ႈတင်းလီၸင်းၶႄႇၵျႃးၽႅၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၶုၼ်သူၼ်ထီး လိမ်ႈထွင်းၵုၼ်းၶဝ် ၸိူဝ်းၼႆႉၶႃႈၼေႃႈ။ ပိူၼ်ႈ မိူဝ်ႈပၢၼ်ပေႃႈပၢၼ်မႄႈပိူၼ်ႈၼႆႉ ယူႇမိူင်းၶႄႇၶႃႈၼေႃႈ၊ ပိူၼ်ႈပဵၼ်ၶႄႇ။ ၵူၺ်းၵႃႈ ပိူၼ်ႈပၢႆႈသိုၵ်းမၢဝ်ႇသီႇတူင်းႁေ လူင်းမႃးယူႇမိူင်းထႆး၊ ပိူၼ်ႈမႃးၵိူတ်ႇမိူင်းထႆးၶႃႈၼေႃႈ။ ပိူၼ်ႈယင်းမီးၸႂ်ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉၸိူဝ်ႉၶိူဝ်းၶႄႇၶဝ်တႄႉတႄႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ၵေႃႈဢွၵ်ႇမႃးသၢၼ်ၶတ်းတေႃႇတၢၼ်ႈၶိုၼ်း ဢၼ်ပဵၼ်ၸုမ်းၶႄႇၵျႃးၽႅၼ်ႉၶႃႈၼေႃႈ။ ၶုၼ်သူၼ်ထီး လိမ်ႈထွင်းၵုၼ်းၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ပိူၼ်ႈပဵၼ်ၸၢဝ်းၶိူဝ်းၶႄႇ ပိူၼ်ႈႁၵ်ႉၶႄႇၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ဢမ်ႇႁၼ်လီဢိတ်းၶႃႈၼႃႈ။ ၶႄႇၵျႃးၽႅၼ်ႉၸိူဝ်းၼႆႉ လူဝ်ႇၺွပ်းႁေ ပွႆႇသူင်ႇမိူဝ်းမိူင်းၶႄႇၶိုၼ်းမူတ်းမူတ်းၼႆ မႃးႁဵတ်းႁႂ်ႈ ပီႈၼွင်ႉထႆး ပီႈၼွင်ႉၵူၼ်းၼႂ်းၵမ်ႇၽႃႇ လိူတ်ႇလွၼ်ႉမႆႈၸႂ်ၼႃႇၼႆၶႃႈၼေႃႈ။ မၼ်းၵေႃႈပဵၼ်ၼၼ်တႄႉၶႃႈ။ မိူၼ်ၸိူင်ႉၼင်ႇၶႃႈႁဝ်းၼႆႉ မိူဝ်ႈၵူႈပွၵ်ႈၼႆႉ တွၼ်ႈမီးပၼ်ႁႃၶႃႈ။ မိူၼ်ၸိူင်ႉၼင်ႇ တၢင်းမၢႆယေးငိုၼ်းပၢၼ်ႇၶႃႈ ၶႃႈၼေႃႈ၊ ထၼႃးၶၢၼ်းဝၼ်းသီးၼႆႉၶႃႈၼႃႈ။ မိူဝ်ႈလဵဝ်ၼႆႉ ၸူဝ်ႈၶႄႇၵျႃးၽႅၼ်ႉ မႃးလွၵ်ႇလႅၼ်ၵိၼ်ငိုၼ်းပိူၼ်ႈၼမ်ၼမ် ၼိူဝ်ဢွၼ်ႇလၢႆးၼႆႉၶႃႈၼႃႈ။ တင်ႈတႄႇမိူဝ်ႈ ၼႃးယူၵ်ႉၶႃႈၼေႃႈ၊ ၼႃးယူၵ်ႉ ဢၼ်ၶုၼ်ဢၼုထိၼ်း ၶိုၼ်ႈမိူဝ်းတၢင်းဝဵင်းႁႅင်ပုၼ်ႉၶႃႈၼႃႈ။ မိူင်းတီႈယွပ်းၼၢႆးဢမ်းၽိူဝ်းၶဝ် ပလၢတ်ႇဢမ်းၽိူဝ်းၶဝ် တၢင်းဝဵင်းႁႅင် ဢၼ်တီႈၶဝ်ႁဵတ်းပၼ်ဝတ်ႉပရႃႉၸႃႉၸူၼ်း ၼၼ်ႉၵေႃႈ ႁဵတ်းပၼ်ဝတ်ႉ 10 ပီ ဝတ်ႉပိုၼ်ႉတီႈသုင်ၶွင်ၸုမ်းၶႄႇၵျႃးၽႅၼ်ႉၼၼ်ႉၶႃႈၼႃႈ။ ၼႃးယူၵ်ႉၶိုၼ်ႈမိူဝ်းတီႈမိူင်းယွပ်း ၶႄႇၵျႃးၽႅၼ်ႉၸုမ်းၼၼ်ႉ ၼၢႆးဢမ်းၽိူဝ်းၸုမ်းၼၼ်ႉၶႃႈၼေႃႈ။ တင်ႈတႄႇၼၼ်ႉမႃးၼႆႉ မၢႆယေးငိုၼ်းၶွင်ၶႃႈၼႆႉ ၸႂ်ႉဢမ်ႇပေႃးၶႂ်ႈလႆႈၶႃႈ။ မိူဝ်ႈလဵဝ်ၼႆႉ မၼ်းၸၢင်ႈဢူၼ်းၶဝ်ႈဢူၼ်းဢွၵ်ႇၶႃႈ ဢႅပ်ႉၼႆႉၶႃႈၼႃႈ။ ၶႃႈပေႃးလႆႈၵႂႃႇဢူၼ်းၸွမ်းတူႈဢဝ် ဢမ်ႇၼၼ်ၵေႃႈ ၵႂႃႇဢူၼ်းတီႈထၼႃးၶၢၼ်းဢဝ်ၶႃႈ။ ၵူၺ်းၵႃႈ ပေႃးပဵၼ်ဝတ်ႉပီႈၼွင်ႉထႆး ဝတ်ႉပရႃႉၸႃႉၸူၼ်းၼႆႉ သမ်ႉလႆႈယူႇၶႃႈၼႃႈ။ ပေႃးပဵၼ်ဝတ်ႉပၢတ်ႉသပွတ်ႉၶဝ်ၸိူဝ်းၼႆႉ သမ်ႉလႆႈယူႇၶႃႈၼႆႉ။ ပေႃးပဵၼ်ဝတ်ႉပိုၼ်ႉတီႈသုင် ႁူဝ် 6 ႁူဝ် 8 ႁူဝ် 0 ၸိူဝ်းၼႆႉ မၼ်းတေဢမ်ႇလႆႈၶႃႈ။ မိူဝ်ႈလဵဝ်ၼႆႉ ႁဵတ်းႁႂ်ႈပိူၼ်ႈလိူတ်ႇလွၼ်ႉၵၼ် တင်းဝၢၼ်ႈတင်းမိူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈၵႂႃႇတူၺ်းၼႂ်းၸဝ်ႈၼႃႈတီႈ ထၼႃးၶၢၼ်း ပိူၼ်ႈၵေႃႈဢမ်ႇပေႃးၶႂ်ႈဝႆႉဝၢင်းၸႂ်ႁဝ်းၶႃႈ။ ပိူၼ်ႈတူၺ်းၵူၼ်းၼႆႉ ဝၢတ်ႇလဝႅင်းၵၼ်ၵႂႃႇၵူႈၵေႃႉၶႃႈၼေႃႈ။ ၵူဝ်ပဵၼ်ဝႃႈ ၸုမ်းၶႄႇၵျႃးၽႅၼ်ႉ ဢၼ်ၼၼ်ႉဢၼ်ၼႆႉၼႆၼေႃႈ။ မိူဝ်ႈလဵဝ်ၼႆႉ ၶႄႇၵျႃးၽႅၼ်ႉၼႆႉ မၼ်းပဵၼ်ၽေးတေႃႇၵူၼ်းၼႂ်းၵမ်ႇၽႃႇ တင်းမူတ်းတင်းသဵင်ႈၶႃႈ။ ၶႄႇၼင်ႇၵၼ်ၵေႃႈ လွၵ်ႇလႅၼ်ၵိၼ်ၵၼ် တီႈၼႂ်းမိူင်းၶႄႇၼႆႉၵေႃႈ ပိူဝ်ႈဝႃႈ ၶဝ်ၵေႃႈပဵၼ်ၸႂ်ႉဢႅပ်ႉထၼႃးၶၢၼ်းၶႃႈၼေႃႈ။ မၼ်းပဵၼ်ၸႂ်ႉငိုၼ်းဢွၼ်ႊလၢႆႊၵၼ်မူတ်းယဝ်ႉၶႃႈ မိူဝ်ႈလဵဝ်ၼႆႉ။ ဢၼ်ပဵၼ်ၸုမ်းၶႄႇၵျႃးၽႅၼ်ႉၶဝ်ၼႆႉၵေႃႈ လွၵ်ႇလႅၼ်ၵိၼ်ပိူၼ်ႈၼႂ်းမိူင်းၶႄႇၼႆႉ ၼမ်ၼႃႇ ၼမ်ႉတႃတူၵ်းမူၵ်းတႃယွႆႉ။ ၵမ်းၼႆႉ တၢင်းမိူင်းၶႄႇၼႆႉ ပိူၼ်ႈပၢပ်ႇပၢမ်းႁၢဝ်ႈႁၢဝ်ႈႁႅင်းႁႅင်းႁေ ဢၼ်ပဵၼ်ႁူဝ်ၼႃႈယႂ်ႇ ႁူဝ်ၼႃႈယႂ်ႇၼႆႉၵေႃႈ ပိူၼ်ႈပၼ်တၢမ်ႇတၢႆတိၵ်းတိၵ်းၶႃႈၼေႃႈ။ မိူင်းၶႄႇၼႆႉၵေႃႈ ယူႇဢမ်ႇလႆႈမိူင်းၶႄႇ ၵေႃႈၽႄႈၶဝ်ႈမႃးၼႂ်းမိူင်းထႆး ၽႄႈၵႂႃႇၼႂ်းမိူင်းလၢဝ်း ၶဝ်ႈမႃးၼႂ်းမိူင်းမၢၼ်ႈ ၵႂႃႇတၢင်းသူၺ်ႇၵူဝ်ႇၵူဝ်ႇ ၵႂႃႇတၢင်းမိူင်းၵမ်ႇပူးၶျႃး ၸိူဝ်းၼႆႉၶႃႈၼေႃႈ။ ၵႂႃႇႁဵတ်းပဵၼ်ၵႅင်ႉပဵၼ်ၸုမ်းပဵၼ်ဢီႈသင် ၵမ်ႈၽွင်ႈၵေႃႈ ၶႂ်ႈလႆႈဝတ်းထႆးၼႆ ၵႂႃႇၸၢင်ႈၵူၼ်းထႆးမႃးႁဵတ်းပေႃႈမၼ်းၼႆၵေႃႈ မီးၼမ်ၼႃႇၶႃႈ ၼႂ်းမိူင်းထႆးၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၼႂ်းမိူင်းထႆးၼႆႉၵေႃႈ ပိူၼ်ႈလမ်းတီႈလမ်းၺွပ်းတိၵ်းတိၵ်းၵဝ်ႇၶႃႈ။ ၵူၺ်းၵႃႈ လမ်းတီႈလမ်းၺွပ်းတၢၼ်ႇႁိုဝ်ၵေႃႈ ပႆႇသဵင်ႈလႆႈငၢႆႈငၢႆႈၶႃႈ ပီႈၼွင်ႉၶဝ် ၼႂ်းမိူင်းထႆးၵေႃႈ ၼႆႉၵေႃႈၼမ်ၼႃႇ။ ယဝ်ႉၵေႃႈ ၼႂ်းမိူင်းတႆးႁဝ်းၶႃႈ မိူဝ်ႈဝၼ်းၼၼ်ႉတႄႉ ႁဝ်းၶႃႈၵေႃႈ လႆႈယိၼ်းပိူၼ်ႈဢွၵ်ႇၶၢဝ်ႇဢွၵ်ႇငၢဝ်းဝႃႈ တၢင်း SSPP ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်ၶႄႇၵျႃးၽႅၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းလၢႆးၶႃႈၼႆႉၵေႃႈ ၵျႃးၽႅၼ်ႉၼမ်ၼႃႇ။ ပေႃးမႃးသိုဝ်ႉၵၢတ်ႇၼိုင်ႈပွၵ်ႈၼႆႉ ၶဝ်မဝ်ဢဝ်မူတ်း ၵူၼ်းဝၢၼ်ႈၵူၼ်းမိူင်း ပေႃးဢမ်ႇတၼ်းလႆႈသိုဝ်ႉၼႆ ဢၼ်ၼႆႉၵေႃႈ မႃးႁဵတ်းႁႂ်ႈပီႈၼွင်ႉၼႂ်းပိုၼ်ႉတီႈ လိူတ်ႇလွၼ်ႉမႆႈၸႂ်ၵၼ်ၶႃႈၼေႃႈ။ ႁိူၼ်းၶဝ်ၼႆႉ ယူႇယၢင်ႇရူႇလႃႇၶႃႈၼေႃႈ။ ယဝ်ႉၵေႃႈ ယူႇယၢင်ႇသထေး ပေႃးတၢၼ်ႇဝႃႈ တေဢမ်ႇဢၢၼ်းပၢႆႈဢၢၼ်းၼီႁေ ပွၵ်ႈတိတ်းဢႄးၵၼ် ၵူႈႁိူၼ်းၵူႈႁိူၼ်းၶႃႈၼေႃႈ။ တီႈၶႃႈပျႃးၼႄပီႈၼွင်ႉၶဝ် မိူဝ်ႈၵႆႈၶႃႈၼေႃႈ ၸၢင်ႈတၢၼ်းဢဝ်လူင်းမႃးၼႆႉ ၵမ်းၼႆႉ SSPP ပႃႇတီႇမႂ်ႇသုင်ၸိုင်ႈတႆး ၵႂၢတ်ႇလၢင်ႉၼႆႉ ဢၼ်ၼႆႉၵေႃႈ ႁဝ်းၶႃႈႁၼ်လီၸွမ်းၶႃႈၼေႃႈ။ ႁဝ်းလူဝ်ႇလႆႈၵႂၢတ်ႇလၢင်ႉၶႃႈ ၵူၼ်းတီႈပၼ်တၢင်းတုၵ်ႉၶပိူၼ်ႈ ၶၢၼ်ၸႂ်ပိူၼ်ႈၼႆႉၶႃႈၼႃႇ။ ပေႃးပဵၼ်ၸိူင်ႉၼၼ် သင်ၸိူဝ်ႉဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၵႂၢတ်ႇလၢင်ႉပႅတ်ႈတင်းမူတ်းတင်းသဵင်ႈၼႆ ၶႅၼ်းႁႃတီႈဝႃႈဢမ်ႇမီးၶႃႈၼေႃႈ။ လူဝ်ႇလႆႈၵႂၢတ်ႇလၢင်ႉပႅတ်ႈမူတ်းၶႃႈ ၵူၼ်းဢမ်ႇလီၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ဝူတ်ႈဝဵၼ်းၵၢမ်ႇဢၼ်ဝႃႈမီးတႄႉၶႃႈ ပီႈၼွင်ႉၶဝ်။ မိူဝ်ႈၶဝ်ၵႂႃႇလွၵ်ႇလႅၼ်ၵိၼ်ပိူၼ်ႈလႄႈ ႁဵတ်းပဵၼ်ပီႈသွႆးပိူၼ်ႈၼႆႉ ဢဝ်လုၵ်ႈယိင်းၼၢင်းသၢဝ်ပိူၼ်ႈမႃး ဢဝ်လုၵ်ႈၵူၼ်းဝၢဝ်ႇပိူၼ်ႈမႃးၶႃႈၼေႃႈ ၺွပ်းပိူၼ်ႈမႃး ၸႂ်ႉပေႃႈၸႂ်ႉမႄႈမၼ်းမႃးထုၵ်ႇဢဝ် မႃးဢဝ်လႄႈ 100,000 ႁိုဝ် 200,000 ႁိုဝ် ႁဵတ်းၼႆမႃး ပိူၼ်ႈၵေႃႈဢမ်ႇမီးၵေႃႈ ႁၢမ်ႈမႃးၵေႃႈ လႅၼ်ႈၵႂႃႇႁႃၵူႈႁႃႁိမ် ပီႈပီႈၼွင်ႉၼွင်ႉပိူၼ်ႈမႃး မႃးထုၵ်ႇဢဝ်ၶိုၼ်းလုၵ်ႈပိူၼ်ႈလၢင်းပိူၼ်ႈ ၼမ်ႉတႃတူၵ်းမူၵ်းတႃယွႆႉၶႃႈၼေႃႈ။ ဢၼ်ၼႆႉ မႃးႁဵတ်းပၼ်ၵူၼ်းမိူင်းတႆးႁဝ်းၶႃႈ လႆႈတုၵ်ႉၶၼမ်ၼႃႇၶႃႈၼေႃႈ။ ၸုမ်းၶႄႇၵျႃးၽႅၼ်ႉၼႆႉ လူဝ်ႇလႆႈတီႉ လူဝ်ႇလႆႈၺွပ်းမူတ်းမူတ်းၶႃႈ။ ဢမ်ႇဝႃႈၼႂ်းပိုၼ်ႉတီႈၽႂ်ၶႃႈၼေႃႈ၊ ဢမ်ႇဝႃႈၼႂ်းပိုၼ်ႉတီႈၶူဝ်းလၢႆး၊ ဢမ်ႇဝႃႈၼႂ်းပိုၼ်ႉတီႈၶူဝ်းၶဵဝ် လူဝ်ႇလႆႈၺွပ်းပႅတ်ႈမူတ်းမူတ်းၶႃႈ။ ၶႄႇၵျႃးၽႅၼ်ႉ တီႈၶူဝ်းၶဵဝ်ၶဝ်ၵႂႃႇၺွပ်းမူႇၸေႊ ဝၼ်းမိူဝ်ႈၼႆႉ ၶဝ်ႁဵတ်းထုၵ်ႇမႅၼ်ႈယဝ်ႉၶႃႈၼေႃႈ၊ ထုၵ်ႇမႅၼ်ႈယဝ်ႉ။ ယဝ်ႉၵေႃႈ ငရၢႆးမီးတႄႉ ဢၼ်ဝႃႈမီးတႄႉၶႃႈၼႃႇ။ ၶဝ်ၵႂႃႇပႅတ်ႈပိူၼ်ႈမႃးၼႆႉ တႄႉတူဝ်ၶဝ်ၼႆႉ ယူႇမိူၼ်ပႅပ်ႇဝႃႈ သထေးလူင်ၶႃႈၼေႃႈ။ ႁိူၼ်းၶဝ်ၼႆႉ ပဵၼ်ႁိူၼ်းၸၼ်ႉလဵဝ်သေတႃႉၵေႃႈ ၼႂ်းမၼ်းၶႅမ်ႉၼႃႇ သိူဝ်ႇၵႂႃႇဝိူင်ႈမူတ်း ယူႇပေႃးတၼ်းႁူင်းႁႅမ်းၶႃႈၼေႃႈ၊ ယူႇပေႃးတၼ်းရီႇသွတ်ႉၶႃႈၼေႃႈ။ ၼႆႉလူဝ်ႇလႆႈၺွပ်းပႅတ်ႈမူတ်းမူတ်း။ ၵမ်းၼႆႉ ထိုင်တီႈၶိင်းၶၢၼ်းၵူၼ်းမိူင်း ဢဝ်ႁုပ်ႈဢဝ်ၶူဝ်းၶွင်ၶဝ်ၶိုၼ်းမူတ်းမူတ်းၶႃႈၼေႃႈ၊ ႁုပ်ႈဢဝ်ၶူဝ်းၶွင်ၶဝ် ၵူၼ်းမိူင်းၼႆႉ ၶႂ်ႈမႃးဢဝ်ဢီႈသင်ၵေႃႈမႃးဢဝ်၊ ၶႂ်ႈမႃးဢဝ်ဢႄးၵေႃႈမႃးဢဝ် ဝႃႈတီႈ လူဝ်ႇဢဝ်မူတ်းမူတ်းၶႃႈၼႃႇ။ ဢၼ်တီႈၶဝ်လႆႈမႃးတီႈၼႆႈၵေႃႈ မၼ်းၶဝ်ၶႂၢင်တြႃးၶႃႈၼေႃႈ၊ ၵႂႃႇလၵ်ႉပိူၼ်ႈ လႅၼ်ပိူၼ်ႈ ပႅတ်ႈဢဝ်ပိူၼ်ႈ ႁဵတ်းၼႆ ႁႄႉဢဝ်မႃးၶႃႈၼႃႇ။ လူဝ်ႇၽဵဝ်ႈမူၺ်ႉပႅတ်ႈမူတ်းမူတ်း၊ ယဝ်ႉၵေႃႈ လူဝ်ႇပၼ်တၢမ်ႇတၢႆပႅတ်ႈမူတ်းမူတ်းၶႃႈၼေႃႈ၊ လူဝ်ႇဝႆႉ မိူင်းၶႄႇတႄႉ ပိူၼ်ႈယိုဝ်းပႅတ်ႈတိၵ်းတိၵ်းၶႃႈၼႃႇ။ ႁဵတ်းသင်လႄႈ မိူင်းၶႄႇၼႆႉ ပၼ်တၢမ်ႇတၢႆတိၵ်းတိၵ်းလႃႇ ၵူၼ်းဢမ်ႇလီၼႆႉၼႆ ၶႄႇဝႃႈ ႁဝ်းဢမ်ႇမီးၶဝ်ႈလဵင်ႉမၼ်းၼႆဝႃႇ။ မိူင်းၶႄႇပိူၼ်ႈဝႃႈ ဢမ်ႇမီးၶဝ်ႈလဵင်ႉၵူၼ်းမိူၵ်ႈဝႃႇ။ မိူၼ်ၸိူင်ႉၼင်ႇ ၵူၼ်းလၵ်ႉ ၵူၼ်းလိူတ်ႈ ၵူၼ်းၵႂႃႇၵၼ်ႉၸၼ် လူလၢႆၼၢင်းယိင်း ၸိူဝ်းၼႆႉၶႃႈၼေႃႈ၊ ၵူၼ်းၵႃႉယႃႈမႃႉဝႃႇ ႁဵတ်းၵႅင်ႉၶေႃးသႅၼ်ႇတိူဝ်ႇဝႃႇၼႆ ၶႄႇၶဝ်ၼႆႉ ၶဝ်တေဢဝ်ၵူတ်းမၢႆဢၼ်ၶဵင်ႈၶဵင်ႈၼၼ်ႉ ၸတ်းၵၢၼ်မူတ်းၶႃႈၼေႃႈ၊ ၸတ်းၵၢၼ်မူတ်း။ ၸွင်ႇလၢႆဝႃႈ မိူင်းၶႄႇၼႆႉ ၵူၼ်းတိတ်းယႃႈတိတ်းၽိၼ်ႇၼႆႉ ဢမ်ႇပေႃးမီး၊ ယႃႈၼႆႉ ဢမ်ႇပေႃးၽႄႈ မိူင်းၶႄႇၼႆႉၶႃႈၼႃႇ။ ၵူတ်းမၢႆၶဝ်ၶႅင်ႁႅင်းၼႃႇ။ မိူၼ်ၸိူင်ႉၼင်ႇ ဢၼ်မီးတၢမ်ႇတၢႆၼႆႉ မိူင်းၶႄႇ မိူင်းသိင်ႇၵပူဝ်ႇ မလေးသျႃးၶႃႈၼေႃႈ၊ မိူင်းမလေးသျႃးၶဝ်ၸိူဝ်းၼႆႉ မိူင်းဢိၼ်ႇတူဝ်ႇၼီးသျႃးၶဝ်ၸိူဝ်းၼႆႉ ၵူတ်းမၢႆၶဝ်ၶဵင်ႈၼႃႇၶႃႈ။ မိူင်းၵျႃႇပၢၼ်ႇၶဝ်ၸိူဝ်းၼႆႉၶႃႈၼေႃႈ၊ ပေႃးဝႃႈၽႂ်သူႇသမ်းၵိၼ်ယႃႈမဝ်းၵမ်ၼႆ ပၼ်တၢမ်ႇတၢႆတိၵ်းတိၵ်းၶႃႈ။ မိူၼ်ၸိူင်ႉမိူင်းဢေႃးသတြေးလီးယႃးၶႃႈၼေႃႈ။ ၵူၺ်းၵႃႈ မိူင်းထႆးၼႆႉ ၵူတ်းမၢႆၶဝ်ဢူၼ်ႈဢွၼ်ႇၼႃႇၶႃႈၼေႃႈ။ ပေႃးဝႃႈၺွပ်းလႆႈၼမ်ၼမ်ၼႆၵေႃႈ ဢဝ်တူၵ်းၶွၵ်ႈမွၵ်ႈႁေ 10 ပီ 20 ပီၵေႃႈ ပေႃးၶတီႇမၼ်းပူၼ်ႉဢဝ်ၼႆၵေႃႈ ၶိုၼ်းပွႆႇဢွၵ်ႇမႃးၶိုၼ်း။ ပေႃးႁႅမ်ပိူၼ်ႈတၢႆၼႆၵေႃႈ 7 ပီ ဢွၵ်ႇမႃးၶွၵ်ႈၶိုၼ်းတိၵ်းတိၵ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁၢႆႉၵူၼ်းမိူၵ်ႈၼႆႉၵေႃႈ မၼ်းၼမ်ၼႃႇ တဵမ်ဝၢၼ်ႈတဵမ်မိူင်း ပေႃးဢမ်ႇၵူဝ်ၵိၼ်ပိူၼ်ႈႁေပွၵ်ႈၶႃႈၼေႃႈ။ မိူင်းထႆးၼႆႉ ၵူတ်းမၢႆမၼ်းဢူၼ်ႈဢွၼ်ႇ။ မိူင်းၶႄႇၼႆႉ ၶၼၢတ်ႇၵူတ်းမၢႆမၼ်းႁၢဝ်ႈႁႅင်း ပေႃးတၢၼ်ႇၼႆႉၼႆႉ ယင်းမီးၵူၼ်းႁၢႆႉၵူၼ်းမိူၵ်ႈၵူၼ်းလိူင်ႇၵႂႃႇ မိူင်းၶႄႇၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ မိူင်းၶႄႇၼႆႉ ၶဝ်ၵေႃႈပၢပ်ႇပၢမ်းႁႅင်းၼႃႇ၊ ၶႄႇၶေႃးသႅၼ်ႇတိူဝ်ႇဝႃႈ ၵူၼ်းၵႃႉၶၢႆယႃႈမဝ်းၵမ်ဝႃႈ ဢမ်ႇၸၢင်ႈႁဵတ်းမိူင်းၶႄႇတႄႉတႄႉၼႆ ဢွၼ်ၵၼ်ဢွၵ်ႇမႃးႁဵတ်းၼႂ်းမိူင်းလၢဝ်းၶႃႈၼေႃႈ၊ မိူင်းမၢၼ်ႈ မိူင်းထႆး မိူင်းၵမ်ႇပူးၶျႃးၶႃႈၼေႃႈ။ ၼႆႉၵေႃႈ ၸုမ်းၶႄႇၶေႃးသႅၼ်ႇတိူဝ်ႇ တီႈ SSPP ပႃႇတီႇမႂ်ႇသုင်ၸိုင်ႈတႆးၶဝ် ၺွပ်းတီႈမူႇၸေႊၼႆႉ ႁဝ်းၶႃႈၵေႃႈ ႁၼ်လီၸွမ်း ယိၼ်းၸူမ်းၸွမ်း တႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၶၢဝ်ႇပၢင်တိုၵ်း တၢင်းမိူင်းယူႇၶရဵၼ်းၵၼ် ဢိတ်းၼိုင်ႈၶႃႈၼေႃႈ။ ၶၢဝ်ႇပၢင်တိုၵ်း တၢင်းမိူင်းယူႇၶရဵၼ်းၼႆႉ ပဵၼ်ႁိုဝ်ၽွင်ႈၶႃႈ ပီႈၼွင်ႉၶဝ်။ ၶႃႈတေမႃးဢၢၼ်ႇတူၺ်းၶၢဝ်ႇ ပၼ်ပီႈၼွင်ႉၶဝ် ဢိတ်းၼိုင်ႈၶႃႈၼေႃႈ။ ႁိူဝ်းမိၼ်တရူၼ်း မိူင်းယူႇၶရဵၼ်း ယႃႉပႅတ်ႈ ႁိူဝ်းသိုၵ်း ဢၼ်ႁႅင်းယႂ်ႇလိူဝ်ပိူၼ်ႈ ၼႂ်းမိူင်းရတ်ႉသျႃးၼႆၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ၊ မိူဝ်ႈၼႆႉ ဝၼ်းထီႉ 18 ဝၼ်းၶႃႈၼေႃႈ၊ လိူၼ်ထီႉ 8 2026 လိူၼ်ဢေႃးၵၢတ်ႉ 12 ဝၼ်းၼၼ်ႉ တပ်ႉသိုၵ်းယူႇၶရဵၼ်းၶဝ် သႂ်ႇတိုဝ်းႁိူဝ်းမိၼ် ဢၼ်သႂ်ႇႁႅင်း ၸိတ်ႉၼႅပ်ႇတူႇၼႅတ်ႉ လႄႈ ႁိူဝ်းတရူၼ်း တပ်ႉၼမ်ႉၸိူဝ်းၼႆႉသေ တိုၵ်းတေႃး ႁိူဝ်းတိုၵ်းပၢင်ႇလၢႆႇၶဵဝ် ရတ်ႉသျႃး တီႈဝဵင်း ၼူဝ်ႇဝူဝ်ႇရူဝ်ႇသျိတ်ႉ ၼႆယဝ်ႉ။ လွင်ႈတိုၵ်းတေႃးၵၼ်ၼႆႉ ႁဵတ်းႁႂ်ႈႁိူဝ်းသိုၵ်းရတ်ႉသျႃး သီႇလမ်းၶႃႈၼေႃႈ၊ ႁိူဝ်းၽရိၵဵတ်ႉ သီႇလမ်းၶႃႈၼေႃႈ၊ ပႃးၸဵမ်ႁိူဝ်းသိုၵ်း BSF ဢၼ်ႁႅင်းယႂ်ႇသေပိူၼ်ႈ သွင်လမ်း လႄႈ လႆႈလူႉလႅဝ်ၵႂႃႇ ၼႂ်းၼမ်ႉပၢင်ႇလၢႆႇ။ ႁိူဝ်းမိၼ် ပူႇယၢၼ်ႇ M လႄႈ ႁိူဝ်းလဵပ်ႈႁဵၼ်း ဢိၵ်ႇပႃး ၶိူင်ႈထၢႆႇ S-300 လႄႈ ၶိူင်ႈၸႂ်ႉၶူဝ်းတိုဝ်း တီႈၼမ်ႉပၢင်ႇလၢႆႇ တႃႈႁိူဝ်းၼၼ်ႉ လႆႈလူႉလႅဝ်ၵႂႃႇ ၼႆယဝ်ႉ ၼႆၶႃႈၼေႃႈ။ မိူင်းယူးရူပ်ႉ ရတ်ႉသျႃး ပၢင်တိုၵ်းမိူင်းယူးရူပ်ႉ လွင်ႈႁိူဝ်းမိၼ်ဢမ်ႇမီးၵူၼ်းၶီႇ ၶၢဝ်ႇသိုၵ်းၶၢဝ်ႇငၢဝ်းၼႆၶႃႈ၊ ၶၢဝ်ႇသိုၵ်းၶၢဝ်ႇငၢဝ်း။ ဢၼ်ၼႆႉၵေႃႈပဵၼ် ၼမ်ႉၵတ်ႉၶွင်ယူႇၶရဵၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉၵေႃႈ ၸိုဝ်ႈလင်မႃးတႄႉတႄႉၶႃႈၼႃႇ။ မိူင်းၶဝ်လဵၵ်ႉလဵၵ်ႉဢွၼ်ႇၵူၺ်း ရတ်ႉသျႃးၼႆႉ မႃးယိုဝ်းၶဝ်ဢွၼ်တၢင်းၶႃႈၼေႃႈ။ မိူဝ်ႈလိူၼ်ပူၼ်ႉၼႆႉၼႆၵေႃႈ ဢၼ်ပဵၼ်ယူႇၶရဵၼ်းၶဝ်ဢဝ် တရူၼ်းၶႃႈၼေႃႈ ၵႂႃႇပွႆႇသႂ်ႇႁူင်းငၢၼ်းၶွင်ၶဝ် ႁူင်းဢၼ်တီႈပုၼ်ႇၵႃႉတၢင်းၶၢႆဢွၼ်ႊလၢႆႊၶဝ်ၼၼ်ႉၶႃႈၼေႃႈ၊ ဝၢႆးပႃႇလီႇ ဢၼ်ဝႃႈၼၼ်ႉ။ ဢၼ်ၼၼ်ႉမၼ်းပဵၼ်လၢႆးလႆႈမႁႃႇသၢၼ်ၶွင်ရတ်ႉသျႃးၶႃႈၼေႃႈ။ တွၼ်ႈတႃႇရတ်ႉသျႃးတေမီးငိုၼ်းၶဝ်ႈၸိုင်ႈမိူင်းႁေလႄႈ ဢဝ်ငိုၼ်းၼႆႉၵႂႃႇသိုဝ်ႉ မၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်း၊ ဢဝ်ငိုၼ်းၼႆႉၵႂႃႇသိုဝ်ႉဢဝ်ဢၼ်ပဵၼ်ဝတ်ႉထုလိပ်ႉၶႃႈၼေႃႈ၊ တႃႇတေႁဵတ်းယၢမ်းၼႆႉ ႁဵတ်းမၢၵ်ႇၵွင်ႈၸိုၼ်းယၢမ်းၼႆႉ ႁဵတ်းၶီႇပၼႃးဝုတ်ႉၼႆႉၼႆႉ ၶိုၼ်းမႃးယိုဝ်းယူႇၶရဵၼ်းၼၼ်ႉၶႃႈၼေႃႈ။ ၵမ်းမႃးယူႇၶရဵၼ်းၼႆႉ ဢဝ်ႁိူဝ်းမိၼ်တရူၼ်းၼႆႉၶႃႈၼေႃႈ ၵႂႃႇပွႆႇသႂ်ႇႁူင်းၸၢၵ်ႈႁူင်းငၢၼ်းၶဝ် ဢၼ်တီႈၶူဝ်းၶွင်ၶၢႆဢွၼ်ႊလၢႆႊၶဝ်ၸိူဝ်းၼႆႉ ၵႂႃႇယိုဝ်းသႂ်ႇဢၼ်ပဵၼ် ႁူင်းၵၼ်ႇၼမ်ႉမၼ်းၶႃႈၼေႃႈ။ ၼမ်ႉမၼ်းၼႆႉၵေႃႈ ၶဝ်သူင်ႇဢွၵ်ႇၵႂႃႇၶၢႆၼွၵ်ႈမိူင်းၼႆႉ မႁႃႇသၢၼ်ၶႃႈ လၢႆးလႆႈၶွင်ရတ်ႉသျႃးၶႃႈၼေႃႈ။ ၵမ်းၼႆႉ ယူႇၶရဵၼ်းၼႆႉ ၶိုၼ်းၵႂႃႇယိုဝ်းပႅတ်ႈထႅင်ႈ ႁိူဝ်းၼႂ်းၼမ်ႉပၢင်ႇလၢႆႇၶႃႈ ဢၼ်တေႃႉတၢင်ႇၶဝ်ႈမၢၵ်ႇၶဝ်ႈတဝ်ႈၼမ်ႉ ၵူႈၸိူဝ်ႉၵူႈမဵဝ်း ၶဝ်ႈသၢၼ် ၶဝ်ႈပိူၵ်ႇ ၶဝ်ႈၶႄႇ ၶဝ်ႈၵၢပ်ႇ ၸိူဝ်းၼႆႉၶႃႈၼေႃႈ။ တီႈပိူၼ်ႈဢဝ်ၵႂႃႇႁဵတ်းပဵၼ်ၶဝ်ႈသဵၼ်ႈၶဝ်ႈသွႆး ဢဝ်ၵႂႃႇႁဵတ်း ၶဝ်ႈၼူမ်ပၢင်း ၸိူဝ်းၼႆႉ။ ၵူၼ်းၼႂ်းမိူင်းယူးရူပ်ႉၼႆႉ ၵမ်ႈၼမ်ၼမ် ၶဝ်တေမၵ်ႉၶဝ်ႈၼူမ်ပၢင်းၶႃႈၼေႃႈ ၽရင်ႇ ၸိူဝ်းၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်ၵႂႃႇတၢင်းၼႃႈၼမ်ႉၵေႃႈ ၺႃးယူႇၶရဵၼ်းယိုဝ်းသႂ်ႇ၊ ၵႂႃႇတၢင်းၵၢင်ႁၢဝ်ၵေႃႈ ၺႃးယူႇၶရဵၼ်းယိုဝ်းသႂ်ႇ ႁဵတ်းၼႆ။ မိူဝ်ႈလဵဝ်ၼႆႉ ၼမ်ႉမၼ်းတႃႇတေၸႂ်ႉၼႂ်းမိူင်းရတ်ႉသျႃးၼႆႉၵေႃႈ ဢမ်ႇၶႂ်ႈမီးယဝ်ႉၶႃႈ။ ပေႃးဝႃႈ ယူႇၶရဵၼ်းၼႆႉ ဢဝ်ႁိူဝ်းတရူၼ်းၼႆႉၶႃႈၼေႃႈ ၶိူင်ႈမိၼ်တရူၼ်းၼႆႉ ၵႂႃႇပွႆႇသႂ်ႇႁူင်းၵၼ်ႇၼမ်ႉမၼ်းၶဝ် ၵႂႃႇပွႆႇသႂ်ႇႁိူဝ်းသၢင်ႇၶေႃးၶဝ် ၸိူဝ်းၼႆႉ ၵွႆၼမ်ၼႃႇယဝ်ႉ။ ၵမ်းၼႆႉ ဢၼ်ပဵၼ်ၸွမ်ၸိုင်ႈလူင်ရတ်ႉသျႃး ပူႇတိၼ်ႇၼႆႉၵေႃႈ ဢဵၼ်ႁႅင်းသိုၵ်းမၼ်းၵေႃႈ တၢႆၵႂႃႇၼမ်ၼႃႇယဝ်ႉ၊ တၢႆၵႂႃႇသွင်သၢမ်သႅၼ်ယဝ်ႉၶႃႈၼေႃႈ။ ၵမ်းၼႆႉ ဢဵၼ်ႁႅင်းသိုၵ်းမၼ်းၵေႃႈ ယုပ်ႈယွမ်းၵႂႃႇၼမ်ၼႃႇ၊ ဢမ်ႇပေႃးၶႂ်ႈမီးႁႅင်းသိုၵ်းယဝ်ႉ။ ၶိုၼ်းၵႂႃႇယွၼ်းဢဝ်ဢဵၼ်ႁႅင်း မိူင်းၵဝ်းလီၼိူဝ်ၶႃႈၼေႃႈ ၶိမ်းၸွင်ႇဢုၼ်းၼႆႉ ႁႂ်ႈသူင်ႇဢဵၼ်ႁႅင်းသိုၵ်းမႃးၸွႆႈတႃႇ 50,000 ၵေႃႉၼႆၶႃႈ။ ယွၼ်ႉပိူဝ်ႈ ဢဵၼ်ႁႅင်းသိုၵ်းရတ်ႉသျႃးၼႆႉ ဢူၼ်ႈဢွၼ်ႇယုပ်ႈယွမ်းလူင်းၵႂႃႇႁႅင်းၼႃႇယဝ်ႉၶႃႈၼေႃႈ။ တၢႆၵေႃႈတၢႆၼမ်ၼႃႇယဝ်ႉ။ ၵႂႃႇယွၼ်းတၢင်းၸွႆႈထႅမ်တီႈၵဝ်းလီၼိူဝ်ၶႃႈၼေႃႈ။ ၵၢဝ်းလီၼိူဝ်ၵေႃႈ မိူဝ်ႈလဵဝ်ၼႆႉ ႁၢင်ႈႁႅၼ်းတႃႇတေသူင်ႇဢဵၼ်ႁႅင်းသိုၵ်းမႃးထႅင်ႈ 50,000 ၶႃႈၼေႃႈ။ မိူဝ်ႈပီၵၢႆၼႆႉ ၸွႆႈမႃးတႃႇ 15,000 ၵေႃႉၶႃႈၼေႃႈ။ ၼႂ်း 15,000 ၵေႃႉၼႆႉၵေႃႈ ဢၼ်မႃးတၢႆၵေႃႈတၢႆၼမ်ၼႃႇယဝ်ႉၶႃႈၼေႃႈ။ ဢၼ်ပိူၼ်ႈၺွပ်းလႆႈတူဝ်လိပ်းၵေႃႈမီး ယူႇၶရဵၼ်းၶဝ်ၺွပ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ ပွၵ်ႈၼၼ်ႉၵေႃႈၶိုၼ်း ယဝ်ႉၵႂႃႇႁေ ပွႆႇမိူဝ်းၶိုၼ်းၶႃႈၼေႃႈ။ ၵမ်းၼႆႉ ပွၵ်ႈၼႆႉၵေႃႈ ဢဵၼ်ႁႅင်းသိုၵ်းရတ်ႉသျႃးၶဝ်ၵေႃႈ ၵွႆၼမ်ၼႃႇဢႃးလႃးၶႃႈၼေႃႈ။ တႃႇတေၵႂႃႇယိုတ်းမိူင်းယူႇၶရဵၼ်းၼႆႉ ဢမ်ႇမီးဢဵၼ်ႁႅင်းယဝ်ႉ။ ပေႃးၶဝ်ၵႂႃႇၼႆၵေႃႈ သိုၵ်းဢၼ်ပႂ်ႉတၢင်းလင်ၼႆႉ ဢမ်ႇမီးယဝ်ႉၶႃႈၼေႃႈ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼမ်ၼႃႇယဝ်ႉ၊ ပၢႆႈမႃးယူႇမိူင်းထႆး ပၢႆႈၵႂႃႇယူႇတၢင်ႇဝၢၼ်ႈတၢင်ႇမိူင်း ၵူဝ်လႆႈႁဵတ်းသိုၵ်း။ ပေႃးႁဵတ်းသိုၵ်းယဝ်ႉၼႆ ၵမ်ႈၼမ်ၼမ် မၼ်းတေဢမ်ႇပွၵ်ႈမႃးၶိုၼ်း ဢဝ်ၵႂႃႇတၢႆၼႃႈသိုၵ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢဵၼ်ႁႅင်းသိုၵ်းပူႇတိၼ်ႇၼႆႉၵေႃႈ ယုပ်ႈယွမ်းၵႂႃႇယဝ်ႉၼႆ ၶိုၼ်းၵႂႃႇယွၼ်းဢဵၼ်ႁႅင်းတၢင်းၵဝ်းလီၼိူဝ်။ ပေႃးသိုၵ်းၵဝ်းလီၼိူဝ်ၼႆႉ ၶဝ်ႈမႃးၼႆ တေၸႂ်ႉသိုၵ်းၵဝ်းလီၼိူဝ်ၼႆႉ ပႂ်ႉပၼ်မိူင်းၶဝ် တႄႇဝႃႈ ဢမ်ႇပၼ်ၶဝ်ႈၵႂႃႇၼႂ်းမိူင်းယူႇၶရဵၼ်း။ ဢၼ်တေၶဝ်ႈၵႂႃႇၼႂ်းမိူင်းယူႇၶရဵၼ်းၼႆႉ တေပဵၼ်သိုၵ်းရတ်ႉသျႃး ၵေႃႉၶဝ်ႈၵႂႃႇတိုၵ်းၶိုၼ်းယူႇၶရဵၼ်း ၵႂႃႇၸတ်းၵၢၼ် တႃႇတေယိုတ်းလႆႈ။ ၵူၺ်းၵႃႈ တႃႇတေယိုတ်းလႆႈၼႆႉၵေႃႈ ဢမ်ႇလႅပ်ႈငၢႆႈငၢႆႈဢေႃႈၶႃႈ၊ ဢမ်ႇလႅပ်ႈယိုတ်းလႆႈၶႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ယူႇၶရဵၼ်းၼႆႉ မေႃႁဵတ်းတရူၼ်းၶႃႈၼေႃႈ၊ မေႃႁဵတ်းတရူၼ်း ယဝ်ႉၵေႃႈ မေႃႁဵတ်းၶီႇပၼႃးဝုတ်ႉ ၸိူဝ်းၼႆႉ ၶိုၼ်ႈမႃးၼမ်ၼႃႇယဝ်ႉ။ ၶဝ်ၽတ်ႉထၼႃးတူဝ်ၶဝ်ၶႃႈၼေႃႈ။ ၶဝ်မေႃမႃး တီႈလႂ်လႃႇၼႆ ဢၼ်ပဵၼ်မိူင်းယူးရူပ်ႉၼႆႉ မိူၼ်ၸိူင်ႉၼင်ႇ မိူင်းဢင်းၵိတ်ႉၶဝ် ၾရင်ႇသဵတ်ႈၶဝ် ယိူဝ်းရမၼ်းၶဝ် ၸိူဝ်းၼႆႉ ပဵၼ်မိူင်းမႁႃႇဢမ်းၼၢတ်ႈ။ ၶဝ်ၸိူဝ်းၼႆႉ မေႃႁဵတ်းတရူၼ်း မေႃႁဵတ်းၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်းႁေ ၶဝ်ဢဝ်ၶူးသွၼ် ဢၼ်ၵျႃႉဢၼ်ၶႅၼ်ႇၼႆႉ ၶဝ်ႈမႃးယူႇၼႂ်းမိူင်းယူႇၶရဵၼ်းၼႆႉ မႃးတင်ႈႁူင်းၸၢၵ်ႈ ႁူင်းၵၢၼ် ႁူင်းငၢၼ်း ၼႂ်းမိူင်းယူႇၶရဵၼ်းၼႆႉလႄႈ မႃးသွၼ်ပၼ်ယူႇၶရဵၼ်း။ ဢၼ်တီႈၶဝ်ႁဵတ်းၼႆႉၵေႃႈ ၶဝ်ဢမ်ႇၸႂ်ႈဝႃႈ ႁဵတ်းၼိူဝ်လိၼ်ၼိူဝ်ပဵင်းႁႂ်ႈၼႆၶႃႈၼႃႇ၊ ၶဝ်တေၶဝ်ႈၸူင်လွႆၶႃႈၼေႃႈ၊ ၸူင်လွႆၶဝ်ႈၵႂႃႇလိုၵ်ႉလိုၵ်ႉၶႃႈၼေႃႈ၊ ႁႂ်ႈပဵၼ်ပိုင်ႈယႂ်ႇယႂ်ႇ ႁႂ်ႈလူတ်ႉ 10 လေႃႉ လူတ်ႉ 18 လေႃႉ ၸိူဝ်းၼႆႉ ပေႃးၶဝ်ႈလႆႈၼႂ်းမၼ်းၶႃႈၼေႃႈ၊ ၶဝ်ၵႂႃႇႁဵတ်းဝႆႉတႂ်ႈလွႆပုၼ်ႉ။ ပေႃးဝႃႈၶဝ်ႁဵတ်းတၢင်းၼွၵ်ႈၼႆ ပေႃးရတ်ႉသျႃးႁူႉၼႆ ရတ်ႉသျႃးတေဢဝ်ၶီႇပၼႃးဝုတ်ႉ ယိုဝ်းလူင်းမႃးသႂ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၶီႇပၼႃးဝုတ်ႉၶွင်ရတ်ႉသျႃးၼႆႉ မၼ်းမႅၼ်ႈၼႃႇၶႃႈ၊ ၶွင်ဢီႇရၢၼ်းၶဝ် ၶွင်ဢမေႇရိၵၢၼ်ႇၶဝ် ၸိူဝ်းၼႆႉ ၶဝ်ယိူင်းသႂ်ႇၵႃႈလႂ်ၵေႃႈ တိူဝ်ႉၵႃႈၼၼ်ႉၶႃႈၼႃႇ၊ ယိူင်းသႂ်ႇႁိူၼ်းလင်လႂ်ၵေႃႈ တိူဝ်ႉလင်ၼၼ်ႉၶႃႈ။ မိူဝ်ႈလဵဝ်ၼႆႉ ၶဝ်ၵဵင်ႇၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ရတ်ႉသျႃးၶဝ် ဢၼ်ပဵၼ်ယူႇၶရဵၼ်းၶဝ် ဢီႇရၢၼ်းၶဝ် ၸိူဝ်းၼႆႉ ၶဝ်ႁဵတ်းၶီႇပၼႃးဝုတ်ႉ ႁဵတ်းတရူၼ်း ႁဵတ်းၵူႈၸိူဝ်ႉၵူႈမဵဝ်းၼႆႉ ၶဝ်ဢမ်ႇႁဵတ်းၼိူဝ်လိၼ်ၶႃႈ၊ ၶဝ်ၸူင်လွႆ ၵႂႃႇႁဵတ်းၼႂ်းပိုင်ႈလွႆပုၼ်ႉ။ ပေႃးဝႃႈလွႆၼႆႉ မၼ်းသုင်ၶႃႈလူး၊ ဢဝ်ဢီႈသင်ဢွၵ်ႇမႃးယိုဝ်းသႂ်ႇၵေႃႈ မၼ်းထိုင်ၼႂ်းမၼ်းလႆႈ၊ လွႆၵေႃႈ မၼ်းၵွႆလႆႈၶႃႈၼေႃႈ။ ဢၼ်ၵျႃႉၼႃႇလိူဝ်သေပိူၼ်ႈ ၼႂ်းၵမ်ႇၽႃႇၼႆႉ မီးၶွင်ဢမေႇရိၵၢၼ်ႇၶႃႈၼေႃႈ၊ ဢၼ်ပင်းၵိူဝ်ႇပၢတ်ႉတိူဝ်ႇ ဢၼ်ၼၼ်ႉ တၢင်ႇမႃး B-2 Spirit ၼၼ်ႉၶႃႈၼေႃႈ၊ ဢၼ်မၢၵ်ႇလူင်ယႂ်ႇယႂ်ႇၼႆႉ ၼမ်ႉၼၵ်းမၼ်းမီးပဵၼ် 10 တၼ်းၼႃႇၶႃႈၼႃႇ၊ မီးပဵၼ် 10 တၼ်းၼႃႇ။ ပေႃးဢမ်ႇဢဝ်သႂ်ႇၶိူင်ႈမိၼ် B-2 Spirit မႃးၼႆ မၼ်းဢမ်ႇတၢင်ႇမႃးလႆႈၶႃႈ။ ႁိူဝ်းမိၼ်တၢင်ႇလမ်းၼႆႉ ယုၵ်ႉဢမ်ႇပေႉလႆႈၶႃႈၼေႃႈ။ ႁိူဝ်းမိၼ် B-2 Spirit ၼႆႉ ပေႉလႆႈသွင်လုၵ်ႈၵူၺ်းၶႃႈၼႃႇ၊ ပေႉလႆႈသွင်လုၵ်ႈၵူၺ်း။ ယဝ်ႉၵေႃႈ ယိုဝ်းလူင်းၵႂႃႇၼႆႉ မၼ်းထိုင်လႆႈမွၵ်ႈ 80 မဵတ်ႉၵူၺ်းၶႃႈ၊ 80 မဵတ်ႉၵူၺ်း။ ဢၼ်တီႈလွႆၼိုင်ႈလုၵ်ႈၼႆႉ မၼ်းႁမ်ႉသုင်ၼႃႇၶႃႈလူး၊ မၼ်းၵႃႈ 80 မဵတ်ႉ မီးပဵၼ် 2-3 ၵီႇလူဝ်ႇၶႃႈလူးၼႃႇ။ တႃႇတေယိုဝ်းႁႂ်ႈလွႆၼႆႉ ပေႃးပွင်ႇလူင်းၵႂႃႇၼႆ မၼ်းယိုဝ်းဢမ်ႇပဵၼ်လႆႈၶႃႈ။ ရတ်ႉသျႃးၵေႃႈ ဢမ်ႇမီးၶိူင်ႈယိုဝ်းမၼ်းၶႃႈၼေႃႈ။ ၶဝ်ၼႆႉ ၸူင်ၶဝ်ႈၵႂႃႇၼႂ်းလွႆပုၼ်ႉ ႁဵတ်းၶဝ်ႈၵႂႃႇလိုၵ်ႉလိုၵ်ႉၶႃႈၼေႃႈ၊ ၼင်ႇႁိုဝ်ပေႃးတေလွတ်ႈၽေး ဢၼ်ပိူၼ်ႈယိုဝ်းမႃးၼၼ်ႉ။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈလဵဝ်ၼႆႉ ဢၼ်ပဵၼ်ၶူးသွၼ်ႁဵတ်းၶီႇပၼႃးဝုတ်ႉ ႁဵတ်းတရူၼ်း ၵူႈၸိူဝ်ႉၵူႈမဵဝ်းၼႆႉ လုၵ်ႉတၢင်းမိူင်းယိူဝ်းရမၼ်းမႃး ဢင်းၵိတ်ႉမႃး ၾရင်ႇသဵတ်ႈမႃး မႃးသွၼ်ပၼ်ယူႇၶရဵၼ်းၶဝ်။ ယူႇၶရဵၼ်းၶဝ်ၵေႃႈ မေႃႁဵတ်း ႁဵတ်းဢွၵ်ႇတရူၼ်းဝႃႈ ႁဵတ်းဢွၵ်ႇၵူႈၸိူဝ်ႉၵူႈမဵဝ်း ႁႂ်ႈမိူင်းရတ်ႉသျႃးၶိုၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ရတ်ႉသျႃးၼႆႉၵေႃႈ ဢိုၼ်ၵေႃႈဢမ်ႇလူင်း ၶၢႆးၵေႃႈဢမ်ႇဢွၵ်ႇဢဝ်ၶႃႈၼေႃႈ။ သူင်ၶရၢမ်းၼႆႉ ပဵၼ်ၽႂ်ၵေႃႈတႄႇၼႆ ရတ်ႉသျႃးၵေႃႈတႄႇၶႃႈၼႃႇ ပူႇတိၼ်ႇၵေႃႈတႄႇ။ မိူဝ်ႈလဵဝ်ၼႆႉ မၼ်းၶႂ်ႈသူင်ၶရၢမ်း ပၢင်တိုၵ်းၼႆႉ ယဝ်ႉသေတႃႉၵေႃႈ မၼ်းဢမ်ႇၸၢင်ႈယဝ်ႉၶႃႈ။ မိူဝ်ႈလဵဝ် ပေႃးဝႃႈမၼ်းဢဝ်သူင်ၶရၢမ်းၼႆႉ ၵိုတ်းၵႂႃႇ ပၢင်တိုၵ်းၼႆႉ ၵိုတ်းၵႂႃႇၼႆ မၼ်းဢမ်ႇမီးသရေႇၼႃႈတႃၶႃႈၼေႃႈ။ သင်ၸိူဝ်ႉဝႃႈ မၼ်းယိုတ်းလႆႈမိူင်းယူႇၶရဵၼ်းၵႂႃႇယဝ်ႉၼႆတႄႉၵေႃႈ မၼ်းတေၵိုတ်းယူႇၶႃႈၼေႃႈ။ ၵႃႈမၼ်းပႆႇယိုတ်းလႆႈမိူင်းယူႇၶရဵၼ်းၼႆ မၼ်းၵေႃႈတေသိုပ်ႇတိုၵ်းဝႆႉၼႆ သိုပ်ႇတိုၵ်းဝႆႉၼႆသေတႃႉၵေႃႈ မၼ်းဢမ်ႇမီးႁႅင်းဢဝ်ၶႃႈ ဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ တၢင်းၼႂ်းၼႃႈၼမ်ႉပၢင်ႇလၢႆႇၵေႃႈ ယူႇၶရဵၼ်းၸွမ်းဢဝ်မၢၵ်ႇၵႂႃႇပွႆႇသႂ်ႇ ႁိူဝ်းသၢင်ႇၽေႃး ဢၼ်တေႃႉတၢင်ႇၶဝ်ႈၼမ်ႉတၢင်းၵိၼ် ဢွၵ်ႇၵႂႃႇၶၢႆၼွၵ်ႈမိူင်း ဢၼ်တႃႇတေပဵၼ်လၢႆးလႆႈၶဝ်ႈမႃးမိူင်းရတ်ႉသျႃး တႃႇတေၵႂႃႇသိုဝ်ႉမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်း မႃးႁဵတ်းၶီႇပၼႃးဝုတ်ႉၸိူဝ်းၼႆႉ ငိုၼ်းမၼ်းၵေႃႈမူတ်းၵႂႃႇၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၼမ်ႉမၼ်းၵေႃႈ ႁူင်းၵၼ်ႇမၼ်းၵေႃႈ ၵွႆၼမ်ၼႃႇယဝ်ႉ မိူဝ်ႈလဵဝ်ၼႆႉၶႃႈၼႃႇ။ တႃႇၵူၼ်းဝၢၼ်ႈၵူၼ်းမိူင်း တေၸႂ်ႉၼႂ်းမိူင်းရတ်ႉသျႃးၵူၺ်းၵေႃႈ ဢမ်ႇမီး ယႃႇပေဝႃႈ ဢဝ်ၼမ်ႉမၼ်းၵႂႃႇၶၢႆတၢင်ႇမိူင်းၶႃႈ။ တႃႇတေဢဝ်ၸႂ်ႉၼႂ်းမိူင်းၸဝ်ႈၵဝ်ႇၵေႃႈ ဢမ်ႇပဵင်းပေႃးၶႃႈၼေႃႈ။ ၵုၼ်ႇၵႃႉတၢင်းၶၢႆ ၵူႈၸိူဝ်ႉၵူႈမဵဝ်း သိၼ်ၶႃႉဢွၼ်ႊလၢႆႊၸိူဝ်းၼႆႉၵေႃႈ ယူႇၶရဵၼ်းဢဝ်မႃးၵႂႃႇပွႆႇသႂ်ႇႁူင်းငၢၼ်းမၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ရတ်ႉသျႃးၵေႃႈ ၵွႆၼမ်မိူၼ်ၵၼ်၊ ယူႇၶရဵၼ်းၵေႃႈ ၵွႆၼမ်မိူၼ်ၵၼ် ၼင်ႇၵဝ်ႇၶႃႈ။ ၵူၺ်းၵႃႈ ၽႂ်တေပေႉ ၽႂ်တေၵၢၼ်ႉ ဢၼ်ဝႃႈ ႁဝ်းၶႃႈၵေႃႈ လူဝ်ႇလႆႈပႂ်ႉတိတ်းတၢမ်းၵႂႃႇတူၺ်းထႅင်ႈ။ ၶၢဝ်းယၢမ်းမၼ်း တေတႅပ်းတတ်းပၼ်မႃးၶႃႈၼေႃႈ၊ ၶၢဝ်းယၢမ်းမၼ်း တေတႅပ်းတတ်းပၼ်မႃး။ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၵေႃႈ တင်းလၢႆသေဢမ်ႇဝႃႈၵေႃႈ ႁွၼ်ႉႁႅင်းၵၼ်ၵူႈတီႈၶႃႈၼေႃႈ၊ လွင်ႈသိုၵ်းၵမ်ႇၽႃႇၼႆႉၶႃႈၼေႃႈ။ မိူင်းရတ်ႉသျႃးလႄႈ ယူႇၶရဵၼ်းၶႃႈၼေႃႈ။ မိူင်းတႃဝၼ်းဢွၵ်ႇၵၢင်ၵေႃႈ တေပဵၼ် ဢိတ်ႇသရေး ဢမေႇရိၵၢၼ်ႇ လႄႈတင်း ဢီႇရၢၼ်းၶႃႈၼေႃႈ။ ယဝ်ႉၵေႃႈ တၢင်းႁိတ်ႉပူဝ်ႇလႃႉၶဝ် ႁူႇတီႇၶဝ် ၸိူဝ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ယိုဝ်းၵၼ်ယူႇ ဝၼ်းဝၼ်းၶိုၼ်းၶိုၼ်း။ တၢင်းၼႂ်းမိူင်းႁဝ်းၵေႃႈ ပဵၼ်သိုၵ်းၼႂ်းမိူင်းၶႃႈၼေႃႈ၊ သူင်ၶရၢမ်းၵၢင်မိူင်း ဢၼ်ထႆးပိူၼ်ႈဝႃႈၶႃႈၼႃႇ။ တေမီးယူႇတီႈသိုၵ်းမၢၼ်ႈလႄႈတင်းသိုၵ်းရၶႅင်ႇ တူပ်ႇၵၼ်ၶႃႈၼေႃႈ။ သိုၵ်းမၢၼ်ႈလႄႈတင်းသိုၵ်း KNU၊ သိုၵ်းမၢၼ်ႈလႄႈတင်း BGF PDF ၶဝ် တူပ်ႇၵၼ်ယူႇ ဝၼ်းဝၼ်းၶိုၼ်းၶိုၼ်းၼႆၶႃႈၼေႃႈ။ တေပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉ ၶၢဝ်းယၢမ်းမၼ်းၵေႃႈ တေတႅပ်းတတ်းပၼ်ၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈတိတ်းတၢမ်းတူၺ်း ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်းၵႂႃႇၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႂ်ႈလိုၵ်ႉၵဝ်ႇၶႃႈၼေႃႈ၊ ၵေႃႈတေၵိုတ်းလိုဝ်ႈဝႆႉ မွၵ်ႈၵႃႈၼႆႉၵွၼ်ႇၶႃႈၼေႃႈ ပီႈၼွင်ႉၶဝ်။ ပေႃးမီးၶၢဝ်းယၢမ်း ၵွႆႈမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈၶႃႈၼေႃႈ။ ႁႂ်ႈပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၶုၼ်ၵူႈၼၢင်းၶႃႈၼေႃႈ၊ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ ႁႂ်ႈဢွၼ်ၵၼ်မီးငိုၼ်းမီးၶမ်း ၼမ်ၼမ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။